ဝၢႆးသေ သူင်ႇလႆႈႁပ်ႉဢဝ်မဵတ်ႉတႃႇယဝ်ႉ သိုဝ်ႈမႃးထွမ်ႇတြႃးတင်းမူတ်းတင်းသဵင်ႈ ယေႃးၵီႇသင်ႇၶႃႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇၵူၼ်းၸၢႆး ဢိၵ်ႇလူၺ်ႈၵူၼ်းၸၢႆး သိုဝ်ႈမႃးထွမ်ႇတြႃးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၶႆႇၵူတ်ႇသေလႄႈ ထွမ်ႇတြႃးၵႂႃႇၼႆၵေႃႈ ၼင်ႈၶႆႇၵူတ်ႇသေ ထွမ်ႇဢဝ်တြႃးၵႂႃႇလႆႈယူႇ။ ယေႃးၵီႇၼၢင်းယိင်း ယေႃးၵီႇၸဝ်ႈၶၢဝ် ဢိၵ်ႇလူၺ်ႈယေႃးၵီႇၼၢင်းယိင်း ဢိၵ်ႇလူၺ်ႈၼၢင်းယိင်း သိုဝ်ႈမႃးထွမ်ႇတြႃးၶဝ်တႄႉၵေႃႈ ဢွၼ်ၵၼ်ၼင်ႈၶုပ်ႉၶဝ်ႇသေ ထွမ်ႇဢဝ်တြႃးၵႂႃႇ။ ပေႃးဝႃႈၵူၼ်ႉမႃးၼႆ ၽႂ်ၽူႈလႂ်သေဢမ်ႇဝႃႈ ၽိုၼ်ႉသၢႆႇဝၢႆႇလူမ်သေ ထွမ်ႇဢဝ်တြႃး ဢၼ်ႁဝ်းၸဝ်ႈတေတေႇသၼႃႇၵႂႃႇၼႆႉလႆႈယူႇ။ ၸွမ်းၼင်ႇဝႃႈ ၶမ်ႈၼႆႉ ယွၼ်ႉပိူဝ်ႈဝႃႈ ပဵၼ်ဝၼ်းသိၼ် 8 ၶမ်ႈ ဝႃႈၸိူင်ႉၼႆလႄႈ ႁဝ်းၸဝ်ႈတေမႃးလၢႆႈႁူဝ်ၶေႃႈတြႃးႁဝ်းဢေႃႈ။ ဢၼင်ႇမင်ႇၵလႃႇတြႃး ၶမ်ႈၼႆႉ ၸဝ်ႈတေၵိုတ်းဝႆႉဢိတ်းၼိုင်ႈၵွၼ်ႇ။ တေၶိုၼ်းမႃးလၢႆႈႁူဝ်ၶေႃႈတြႃးႁဝ်း မီးႁေႃးတြႃး ပုၼ်ႈတႃႇ ၵုမ်းၵႅမ်ထႅမ်ၸွႆႈ သႃႇသၼႃႇၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၼင်ႇၼႆၵေႃႈ ဢိင်ပိုင်ႈလူၺ်ႈ သြႃႇၸဝ်ႈလူင်ႁဝ်း ဝိၼယသႃႇရ ၵျွင်းသီႇဢသုၶ ဝဵင်းၼမ်ႉၶမ်း ၸဝ်ႈသြႃႇ သမ်ႉႁဵတ်းသၢင်ႈႁၢင်ႈပွင်ဝႆႉ ၵၢၼ်ၵျွင်းၶွင်သႅင် ယင်းတိုၵ်ႉႁဵတ်းဝႆႉသိမ်ႇ ဝႃႈၸိူင်ႉၼႆလႄႈ ၸိူဝ်းသူၵေႃႈဝႃႈ ယေႃးၵီႇတင်းမူတ်းတင်းသဵင်ႈ ၸိူဝ်းတၵႃႇဢမျႃးတင်းမူတ်းတင်းသဵင်ႈၼႆၵေႃႈ ဢွၼ်ၵၼ်ႁၼ်ဝႆႉ သိုဝ်ႈၽႂ်တၼ်းမၼ်းယူႇ။ ၸွင်ႇႁၼ်ၼႃႇ ဢမ်ႇႁၼ်ၼႃႇ။ သိမ်ႇလူင်ၼႆႉ သြႃႇၸဝ်ႈလူင်ႁဝ်း ဢၼ်တင်ႈႁဵတ်းဝႆႉ ႁႂ်ႈမၼ်းပဵၼ်ၵၢင်ႈၵၢင်ႈၵူင်ႈၵူင်ႈ ႁႂ်ႈသင်ႇၶႃႇၸဝ်ႈၶဝ် လႆႈမႃးယူႇသဝ်းၼႂ်းမၼ်း လႆႈၶဝ်ႈသိမ်ႇႁဵတ်းၵၢၼ် ၵၢမ်ႇဢွၼ်ႇၵၢမ်ႇလူင် ၵၢၼ်ၵိၵ်ႉၸသင်ႇၶႃႇ တင်းမူတ်းတင်းသဵင်ႈၼႆႉ ႁႂ်ႈပေႃးလႆႈၵိူတ်ႇဢွၵ်ႇပဵၼ်မႃး ပုၼ်ႈတႃႇသင်ႇၶႃႇရႁၢၼ်းၶဝ်ၸဝ်ႈ တေၵိူတ်ႇဢၼ်ဝႃႈၼၼ်ႉ လူဝ်ႇလႆႈမီးသိမ်ႇၼႆႉ။ ပေႃးဝႃႈဢမ်ႇမီးသိမ်ႇၼႆ ၸွင်ႇမၼ်းသမ်ႉတေၸၢင်ႈပဵၼ်ရႁၢၼ်းလႆႈ ဢမ်ႇပဵၼ်လႆႈ။ ပေႃးဝႃႈဢမ်ႇမီးသိမ်ႇၼႆ ၶႂ်ႈလူႇသင်ႇၵၢၼ်းၵထိၼ်ႇၼႆၵေႃႈ ၸဝ်ႈၶဝ်ဢမ်ႇမီးဢွင်ႈတႃႇတေၺွပ်းသင်ႇၵၢၼ်းၵထိၼ်ႇလႄႈ ထၢင်ႇဝႃႈ သိမ်ႇၼႆႉၼႆႉ ၽွၼ်းလီမၼ်းယႂ်ႇမႃးၵႃႈသုင်ၼႆႉ။ ၼႂ်းၵႃႈတၢင်းလူႇတင်းမူတ်းတင်းသဵင်ႈၼႆႉၼႆႉ လူႇၵျွင်းၼႆႉ ၽွၼ်းလီမၼ်းယႂ်ႇ။ ၵူၺ်းၵႃႈ ဢၼ်သမ်ႉယႂ်ႇလိူဝ်သေၼင်ႇၼႆႉ သမ်ႉပဵၼ်သင်ၼႆ သမ်ႉပဵၼ်သိမ်ႇ။ ၵျွင်းတၵႃႈၵျွင်းၼႆႉ ဢီႈသင်သမ်ႉၽွၼ်းလီမၼ်းယႂ်ႇသေပိူၼ်ႈၼႆ လႆႈလူႇတၢၼ်းသိမ်ႇၼႆႉ ၽွၼ်းလီယႂ်ႇသေပိူၼ်ႈဝႃႈ။ လႆႈလူႇတၢၼ်းသင်ၵေႃႈ လႆႈလူႇတၢၼ်းသိမ်ႇၼႆႉ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈႁဝ်းၸဝ်ႈ တေႁေႃးၼႄ လွင်ႈလူၺ်ႈၽွၼ်းလီ လႆႈလူႇၵျွင်းၼႆႉ ႁူဝ်ၶေႃႈတြႃးႁဝ်းၵေႃႈ တေတေသႂ်ႇဝႃႈ ၽွၼ်းလီလႆႈလူႇၵျွင်းၼႆႉ။ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ ၽွၼ်းလီလႆႈလူႇၵျွင်းၼႆႉ။ ၸွမ်းၼင်ႇဝႃႈ တႄႉဝႃႈ ႁဝ်းလႆႈလူႇတၢၼ်း ၵၢၼ်ၵျွင်းၶွင်သႅင်ဝႆႉ ပေႃးၼႆၸိုင် ၽွၼ်းလီမၼ်း သမ်ႉတေပဵၼ်ၼင်ႇႁိုဝ် တေမီးၸိူင်ႉႁိုဝ်ၼႆ ၸိူဝ်းသူၵေႃႈႁဝ်းႁႃး ႁဝ်းႁဵတ်းၵၢၼ်ၼိုင်ႈလွင်ႈၼိုင်ႈလွင်ႈၼႆႉ သမ်ႉဝႃႈႁဝ်းမီးၺၢၼ်ႇၼႆ ႁူႉၸွမ်းဢေႇႁဵတ်းၵႃႇ ပေႃးၼႆ ၼင်ႇၼႆ ၽွၼ်းလီမၼ်း ၶႅၼ်းယႂ်ႇမႃးၵႃႈသုင်။ မၼ်းပဵၼ်သင်ၼႆ မၼ်းပဵၼ် ပေႃးဢဝ်လၢႆးဢၽိထမ်ႇမႃႇသင်ႇၸူဝ်ႇဝႃႈၸိုင် ဢၼ်ႁဝ်းႁူႉပွင်ႇၸႅင်ႈလႅင်းၸႂ်ႁဵတ်းၼႆႉ မၼ်းပဵၼ်ၺႃႇၼသမ်ႇပယုတ်ႉ။ ပဵၼ်သင်ၵေႃႈ မၼ်းၵိုၵ်းပႃးၺၢၼ်ႇ။ ၵိုၵ်းပႃးသင်ၵေႃႈ ၺႃႇၼသမ်ႇပယုတ်ႉဝႃႈၼေႃႈ။ သေႃးမၼသသႃႇၵု ၺႃႇၼသမ်ႇပယုတ်ႉ။ သင်ဝႃႈပိူၼ်ႈတိုၵ်းသူၼ်းႁဝ်းႁေ ႁဝ်းလူႇတၢၼ်းၼႆ ၼၼ်ႉပဵၼ် သသင်ႇၶႃႇရိၵ။ သင်ဝႃႈပိူၼ်ႈသမ်ႉတိုၵ်းသူၼ်းႁဝ်းႁေ ႁဝ်းလူႇတၢၼ်းၼႆ ၼင်ႇၼႆသမ်ႉပဵၼ် ဢသင်ႇၶႃႇရိၵၼႆ။ ၼႂ်းၵႃႈ ဢသင်ႇၶႃႇရိၵၼႆႉ ၽွၼ်းလီမၼ်းယႂ်ႇတွၼ်းသေပိူၼ်ႈဢႃႈ။ ဢၼ်ပိူၼ်ႈတိုၵ်းသူၼ်းႁဝ်းႁေ လူႇတၢၼ်းၼႆၵေႃႈ ၽွၼ်းလီမၼ်းဢမ်ႇယုပ်ႈယွမ်းၼၼ်ႉၵေႃႈ ပိူင်လူင်မၼ်းတႄႉ မီးတီႈၼမ်ႉၸႂ် ၸေႇတၼႃႇ ၽိူၵ်ႇသိုၼ်ႈၶၢဝ်သႂ်ႁဝ်းၼႆႉ။ ထၢင်ႇဝႃႈ ၸဝ်ႈတေမႃးၶႆႈၼႄလွင်ႈပိုၼ်း လႆႈလူႇၵျွင်းဢၼ်ၼိုင်ႈၼႆႉ ၼႆႉပဵၼ်လူၺ်ႈပိုၼ်းၽႂ်ၼႆ ပိုၼ်းၸဝ်ႈ ၽတ်ႉတသီႇ။ ပိုၼ်းၸဝ်ႈသင်ၵေႃႈ ၸဝ်ႈၽတ်ႉတသီႇၼႆႉ မထေႇၸဝ်ႈပႃးၼိုင်ႈၼႆႉ ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ ၸၢတ်ႈၵွၼ်ႇဝၼ်းလင် ၽတ်ႉတသီႇၼႆႉ ၼေႃႇလွင်းၽတ်ႉတသီႇၼႆႉ ၼေႃႇၶမ်းၽတ်ႉတသီႇၼႆႉ မၼ်းပဵၼ်ၵူၼ်း ၽၼ်းၶေႈၽၼ်းမႆႉလႄႈ မႃးသၢၼ်ၽၵ်းသၢၼ်သၢတ်ႇလႄႈ ၶၢႆယူႇဢိင်ၽင်ႇၼမ်ႉၵၢင်ႇၵႃႇၼၼ်ႉၼႆႉ။ ယဝ်ႉဝႃႈ ၶႃပေႃႈလုၵ်ႈသွင်ၵေႃႉၼႆႉ မီးၶႃပေႃႈလုၵ်ႈသွင်ၵေႃႉ ၵႂႃႇၼႆႉ ၵႂႃႇတၢင်းႁူဝ်ၼမ်ႉၼႆႉ ဢွၼ်ၵၼ်ၵႂႃႇႁႃ မႆႉပူၵ်ႇမႆႉမွင် ၸိူဝ်းပဵၼ်မႆႉၵူင်မႆႉမူဝ်ႇၸိူဝ်းၼႆႉ ပေႃးပဵၼ်တၢင်းမိူင်းၼႆႉဝႃႈ မႆႉမူဝ်ႇၼႆႉ ပေႃးပဵၼ်တၢင်းမိူင်း တၢင်းတူင်ႇတၼ်းၼႆႉဝႃႈ မႆႉပူၵ်ႇၼႆႉ မၼ်းပဵၼ်မႆႉမူၵ်ႇ မႆႉပူၵ်ႇ မႆႉၵူင် မႆႉမူဝ်ႇ ၸိူဝ်းၼႆႉ ၶဝ်ၽၼ်းမႃးၼႆႉ ၶဝ်ၶိုၼ်ႈၵႂႃႇတၢင်းလႂ်ၼႆႉ ၶိုၼ်ႈၵႂႃႇတၢင်းႁူဝ်ၼမ်ႉ ၵႂႃႇတၢင်းႁၢင်ၼမ်ႉဢႃႈ ႁူဝ်ၼမ်ႉဢႃႈ။ ၵူၼ်းၽၼ်းမႆႉဢၼ်ဝႃႈၼႆႉ ယွၼ်ႉပိူဝ်ႈသင် မၼ်းသမ်ႉၶိုၼ်ႈၵႂႃႇတၢင်းႁူဝ်ၼမ်ႉ ပေႃးၼႆ သင်ဝႃႈႁဝ်းၽၼ်းမႆႉဢေႃႈ သင်သိင်ႇမႃး ႁဝ်းႁဵတ်းပေႉ ႁဝ်းလွင်ႈမႃးၼႆ ၸွင်ႇငၢႆႈဢမ်ႇငၢႆႈ။ ပဵင်းၼင်ႇၶိူဝ်းၼမ်ႉမႃးၼႆႉ ႁဝ်းလႆႈၵႂႃႇၽၼ်းမႆႉၼႆႉ ၸၢမ်းဝႃႈႁဝ်းၵႂႃႇၽၼ်းတၢင်းႁၢင်ၼမ်ႉမႃးၼႆႉ တႃႇတေလၢၵ်ႈၶိုၼ်ႈမႃး ၸွင်ႇသမ်ႉတေငၢႆႈငၢႆႈ ငၢႆႈငၢႆႈ။ ၸၢမ်းဝႃႈႁဝ်းၽၼ်းမႆႉတၢင်းႁူဝ်ၼမ်ႉမႃးၼႆႉ ႁဝ်းလွင်ႈလူင်းမႃး ႁဵတ်းပေႉႁဵတ်းၽွင်ႈႁေ လွင်ႈမႃးၵေႃႈ မၼ်းၵေႃႈငၢႆႈၸႂ်။ ယွၼ်ႉပိူဝ်ႈၼၼ် ၶႃသွင်ၵေႃႉပေႃႈလုၵ်ႈၼႆႉ ၵႂႃႇတၢင်းႁူဝ်ၼမ်ႉၼႆႉ ၵႂႃႇၽၼ်းမႃး ဢဝ်ဝႆႉ မႃးႁဵတ်းသၢတ်ႇႁဵတ်းသင်ႁေၶၢႆ ႁဵတ်းၶႅင်ႁဵတ်းသၢတ်ႇၸိူဝ်းၼႆႉၶၢႆယူႇ လဵင်ႉသၢႆၸႂ်ၶဝ်တင်း ၶဝ်ပေႃႈမႄႈလုၵ်ႈယူႇ ႁူမ်ႈယူႇတိူဝ်ႉၵၼ်ဝႆႉ ဢဝ်ဝႆႉ ထိုင်ၼင်ႇဝၼ်းၼိုင်ႈၼႆႉ ၶႃသွင်ၵေႃႉပေႃႈလုၵ်ႈ ၽၢႆႇဝၢႆႇတၢင်းပေႉ ဝၢႆႇတၢင်းႁိူဝ်းၶိုၼ်းၵႂႃႇၵေႃႈမႄႈ ၵႂႃႇႁၼ်ၸဝ်ႈပိတ်ႉသၵပုတ်ႉထႃႇၸဝ်ႈၼိုင်ႈဝႃႈ။ ၵႂႃႇႁၼ်ၸဝ်ႈၽႂ်ၵေႃႈ ၸဝ်ႈပိတ်ႉသၵပုတ်ႉထႃႇ မၼ်းၼႆႉ မၼ်းပဵၼ်ၼွၵ်ႈသႃႇသၼႃႇၽြႃးပဵၼ်ၸဝ်ႈ။ ၸၢမ်းဝႃႈ ၼႂ်းလေႃးၵၶူင်းၵၢင်လူင်ၼႆႉ သင်ၸိူဝ်ႉဝႃႈ ၽြႃးလူင် ဢၼ်ႁွင်ႉဝႃႈ သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈ ဢမ်ႇမီးၼႆ သမ်ႉၸၢင်ႈမီးမႃးသင်ၼႆ သမ်ႉၸၢင်ႈမီး ပတ်ႉၸေၵပုတ်ႉထႃႇ။ မီးသင်ၵေႃႈ ပတ်ႉၸေၵပုတ်ႉထႃႇ။ ၼင်ႇၽြႃးလူင် သမ်ႇမႃႇသမ်ႇပုတ်ႉထၽြႃးလူင်ၼႆႉတႄႉ ၼႂ်းလေႃးၵၶူင်းၵၢင်ၼႆႉ ပဵၼ်လႆႈၼိုင်ႈသူႇဝႆႉ ပဵၼ်ၼိုင်ႈၸဝ်ႈဝႆႉ။ ပေႃးပဵၼ်ၼိုင်ႈသူႇၼႆႉ ပဵၼ်လေႃးလွမ်ၵႂၢမ်းမၢၼ်ႈ၊ ပေႃးၼိုင်ႈၸဝ်ႈၼႆႉ ပဵၼ်ၵႂၢမ်းတႆး၊ ပေႃးဝႃႈၼိုင်ႈဢူင်းၼႆႉ ပဵၼ်ၵႂၢမ်းလိုဝ်ႈၼေႃႈ။ ၽြႃးတူၼ်ၸဝ်ႈမီးဢူင်းလဵဝ်ၼႆႉ ပဵၼ်ၸဝ်ႈပႃးလဵဝ်ၵူၺ်းၼႆဝႃႈၼေႃႈ။ မီးၼိုင်ႈၸဝ်ႈ ၼိုင်ႈသူႇ ၼိုင်ႈဢူင်း ၼိုင်ႈပႃး ၼႆႉ ၼႆႉပဵၼ်ၽြႃးလူင် သမ်ႇမႃႇသမ်ႇပုတ်ႉထၽြႃးလူင်လႄႈ ဢမ်ႇလႆႈမီးသွင်ပႃးႁူမ်ႈၵၼ်ဝႃႈ ပွၵ်ႈလဵဝ်ၼႆႉ။ ၵူၺ်းၵႃႈ ၼင်ႇပတ်ႉၸေၵပုတ်ႉထၼႆႉ မီးပႃးလဵဝ်ၵေႃႈၸၢင်ႈပဵၼ်၊ ႁႃႈပႃးၵေႃႈၸၢင်ႈပဵၼ်၊ လၢႆပႃးၵေႃႈၸၢင်ႈပဵၼ်၊ 500 ၵေႃႈပဵၼ်၊ 1000 ၵေႃႈ ၶဝ်ပဵၼ်လႆႈႁူမ်ႈၵၼ်ယူႇဢႃႈ။ ၵူၺ်းၵႃႈ ၼင်ႇပတ်ႉၸေၵပုတ်ႉထၼႆႉတႄႉ ၶဝ်ၸဝ်ႈ မေႃႁေႃးတြႃးႁႂ်ႈပုၵ်ႉၵူဝ်ႇယူဝ်းယူဝ်း ၸိူဝ်းဢၼ်ၶဝ်တေပဵၼ်ႁူမ်ႈၽၵ်းၵၼ်ၼႆႉ တေလႆႈမႃးပဵၼ်ပိတ်ႉၸေၵပုတ်ႉထႁူမ်ႈၵၼ်ၼၼ်ႉတႄႉ ၶဝ်ၼင်ႇၵၼ် လၢတ်ႈၼႄတြႃးၵၼ်တႄႉ ၶဝ်ပွင်ႇၸႂ်ၵၼ်ယူႇ။ တႃႇတေႁႂ်ႈၵူၼ်းတၢင်ႇၸိူဝ်း ၸႂ်ႉဝေႃးႁႃရပိၺ်ႇၺၢပ်ႈ ၵူႈသမ်ႇၵူႈပိူင်ၼႆႉ မႃးႁေႃးတြႃးႁႂ်ႈပိူၼ်ႈႁူႉပွင်ႇၸႂ်ၼႆတႄႉ ၶဝ်ၸဝ်ႈဢမ်ႇပဵၼ်လႆႈ။ ၸင်ႇဝႃႈ ၸိူဝ်းသူၵေႃႈဝႃႈ ႁဝ်းမႃးၺႃးၼႂ်းပၢၼ်သႃႇသၼႃႇၽြႃးပဵၼ်ၸဝ်ႈ သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈၼႆႉ ၵမ်ႇၽႃႇႁဝ်းၼင်ႇၼႆ လႆႈဝႃႈ ၵုသူဝ်ႇယႂ်ႇႁႅင်းတႄႉတႄႉ။ ယွၼ်ႉပိူဝ်ႈသင်ၼႆ ၽြႃးပဵၼ်ၸဝ်ႈ ၼႂ်းၵမ်ႇၽႃႇၼင်ႇ ၽတ်ႉတၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈ ပဵၼ်ၽြႃးႁႃႈၸဝ်ႈ။ လၢႆၸဝ်ႈၵေႃႈ ႁႃႈၸဝ်ႈၼႆႉ ႁႃႈသူႇၶမ်းၽြႃး တၵ်းပုတ်ႈမႃးၼႆၼၼ်ႉ ယၢမ်းလဵဝ် ၵေႃးတမၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ၽြႃးၵႂႃႇယဝ်ႉ။ မိူဝ်းၼႃႈထတ်းပႆမႃး ၵိုတ်းထႅင်ႈၸဝ်ႈၼိုင်ႈ ၽြႃးပဵၼ်ၸဝ်ႈ ဢရိယမိတ်ႉတေယၼႆႉ ၵိုတ်းထႅင်ႈၸဝ်ႈၼိုင်ႈၼႆၼေႃႈ။ လႄႈ ၸွမ်းၼင်ႇဝႃႈ ၶႃသွင်ၵေႃႉ ပေႃႈလုၵ်ႈၵႂႃႇႁၼ် ၸဝ်ႈပိတ်ႉသၵပုတ်ႉထၸဝ်ႈၼိုင်ႈ မႃးယူႇဢိင်ၽင်ႇၼမ်ႉၼႆႉ သမ်ႉဢဝ်မႆႉပူၵ်ႇယၢဝ်းယၢဝ်းႁေ တဝ်ႈဢဝ် တၢင်းမိူင်းၼႆႉ ႁွင်ႉဝႃႈ မႆႉသဝ်ႈၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ဢဝ်မႆႉသဝ်ႈ ဢၼ်ပဵၼ်မႆႉသဝ်ႈယၢဝ်းယၢဝ်းလူင်ၼၼ်ႉၼႆႉ သေဢဝ်ၸိူဝ်း မႆႉဢွၼ်ႇမႆႉဢိတ်းၸိူဝ်းၼႆႉ လႆမႃးၼႆႉ မၼ်းၸဝ်ႈသေဢဝ် သေဢဝ်။ ယွၼ်ႉပိူဝ်ႈသင်ၼႆ မဵဝ်းသင်ႇၶႃႇၸဝ်ႈရႁၢၼ်းၼၼ်ႉဝႃႈၼၼ်ႉ ၵႂႃႇတႅပ်းမႆႉၼႆၵေႃႈ ဢမ်ႇလႆႈႁဵတ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မၼ်းၸဝ်ႈ ၸင်ႇၵႂႃႇပႂ်ႉဢိင်ၼမ်ႉလႆမႃး ႁႂ်ႈဝႃႈဢဝ်ယုပ်ႈယၢပ်ႇၸိူဝ်းၼႆႉမႃး ပႃးမႃးမႆႉဢၼ်ဢီႈဢၼ်ဢႅၼ်ၵေႃႈ မၼ်းၸဝ်ႈ သေဢဝ် သေဢဝ် ဢဝ်မႃးဝႆႉတၢင်ႇဝႆႉၼိူဝ်ၵွင်း။ ဢၼ်ႁႅင်ႈ ပေႃးပဵၼ်မႆႉဢီႈမႆႉဢႅၼ်ၸိူဝ်း ဢၼ်ဢဝ်ႁဵတ်းၽိုၼ်း ဢၼ်ဢဝ်ႁႅင်ႈၼေႃႈ ဢၼ်ဢဝ်ႁဵတ်းၽိုၼ်း။ ပေႃးဝႃႈမႆႉယႂ်ႇမႆႉလူင်လႆမႃးၼႆၵေႃႈ ၵႂႃႇပႂ်ႉလၢႆဝၼ်းလၢႆဝၼ်း ယူႇၸၢင်ႈႁဵတ်းသင်ၼႆ ပေႃးဝႃႈႁၼ်ယၢမ်းမႆႉယႂ်ႇယႂ်ႇလူင်လူင်လႆမႃးၼႆ ဢၼ်ဢဝ်ႁဵတ်းသဝ်ၵျွင်းဝႃႈၼႆ ဢၼ်ဢဝ်ႁႅင်ႈၵေႃႈ ဢၼ်ဢဝ်ႁဵတ်းသဝ်ၵျွင်း ႁၼ်မႂ်မႆႉဢွၼ်ႇၸိူဝ်းၼႆႉမႃးၵေႃႈ မၼ်းၸဝ်ႈ ပၢၵ်ႈပႅတ်ႈ ပၢၵ်ႈပႅတ်ႈ သေတဝ်ႈဢဝ်ၸိူဝ်းပဵၼ်ၶႃႈမႆႉၵိင်ႇမႆႉၸိူဝ်းၼႆႉ ဢၼ်ဢဝ်ႁဵတ်းၵျွင်းၼႆ ႁဵတ်းၼၼ် ဝၼ်းၼိုင်ႈမႃး ၶႃသွင်ၵေႃႉ ပေႃႈလုၵ်ႈၽၢႆးႁိူဝ်းၶိုၼ်ႈ ၵႂႃႇၽႅဝ်ႁၼ်ၸဝ်ႈပိတ်ႉသၵပုတ်ႉထႃႇ ဢိင်ၽင်ႇၼမ်ႉ။ ၶႃပေႃႈလုၵ်ႈၵေႃႈ ၸူးၵႂႃႇထၢမ်ဝႃႈ ၸဝ်ႈလူဝ်ႇႁဵတ်းသင်ၼႆ ၸဝ်ႈသမ်ႉႁဵတ်းသင် မၼ်းသမ်ႉမႃးတၢႆဢဝ်မႆႉပုတ်ႇမႆႉပႅတ်ႈၸိူဝ်းၼႆႉ။ ႁဝ်းၸမ်တေၶဝ်ႈဝႃႇဝႃႈ ႁဝ်းလူဝ်ႇသူဝ်ႇဝႆႉ လူဝ်ႇမီးၵျွင်းၶႃႈၼႄႇ ဢၼ်ႁဵတ်းၵျွင်း ဢၼ်ႁဵတ်းသင်ၵေႃႈ ဢၼ်ႁဵတ်းၵျွင်း ဢၼ်ႁဵတ်းဝတ်ႉ ဢၼ်ႁဵတ်းဝိႁၢၼ် ဢၼ်ႁဵတ်းၵုတိၼႆႉၼေႃႈ။ ပေႃးပဵၼ်တၢင်းမိူင်းသီႇႁူဝ်ႇၼႆႉ ၶဝ်ဝႃႈၵျွင်းဢႅၼ်ႇၼႆႉ ၶဝ်ႁွင်ႉဝႃႈၵုတ်ႉ ၵုတိ။ ပေႃးပဵၼ်ၵျွင်းဢႅၼ်ႇၵႂၢမ်းထႆးၵေႃႈ ၶဝ်ၵေႃႈဝႃႈၵုတ်ႉၼေႃႈ။ ၵူၺ်းၵႃႈတၢင်းမိူင်းႁဝ်း ပေႃးဝႃႈၵုတိၼႆႉ တၢင်းမိူင်းမၢၼ်ႈၸိူဝ်းႁဝ်းသမ်ႉပွင်ႇဝႃႈ ၵုတိၼႆႉ ႁဝ်းသမ်ႉထၢင်ႇဝႃႈပဵၼ်ထၢင်ၽၢႆႇလူင်တိၵ်းတိၵ်း။ ထၢင်ၽၢႆႇလူင်ၼႆႉ မၼ်းဢမ်ႇၸႂ်ႈၵုတိၼႃႇ။ ၼႆႉပဵၼ်ဝိသၵုတိၼႆႉ မၼ်းဝႃႈၸိူင်ႉၼႆ။ ၵေႃႈၽြႃးပဵၼ်ၸဝ်ႈဢွင်ႈယူႇ ၽြႃးပဵၼ်ၸဝ်ႈၼႆႉ တီႈဢၼ်ၽြႃးပဵၼ်ၸဝ်ႈသဝ်းႁေ ၼွၼ်းယူႇႁင်းၶေႃသေႇသေႇၼၼ်ႉၼႆႉ ႁွင်ႉဝႃႈႁင် ၵၼ်ႇထၵုတိ။ ႁွင်ႉဝႃႈႁင်ၵေႃႈ ၼင်မိူင်းမၢၼ်ႈႁဝ်းဝႃႈ ၵုတိၼႆႉ ႁဝ်းမႃးၸႂ်ႉၼႂ်းဝိတ်ႉသႃႉ ၽၢႆႇလင်ႁဝ်း ၽၢႆႇၼႃႈမၼ်း ႁဝ်းဢဝ်ဢွၵ်ႇပႅတ်ႈ ႁဝ်းၸင်ႇဝႃႈ ၵုတိ။ ၵႂႃႇၶိုၼ်ႈၵုတိၼႆႉ မၼ်းပွင်ႇဝႃႈ ၵႂႃႇၽၢႆႇလူင်ၽၢႆႇၼွႆႉၼႆႉ။ တီႈတႄႉမၼ်း ၵုတိၼႆႉ မၼ်းပဵၼ်ၵုတ်ႉၼႆႉ ပဵၼ်ၵျွင်းဢႅၼ်ႇဢွၼ်ႇ ပဵၼ်ၵျွင်းယႂ်ႇဢႃႉ ၵျွင်းလူင်ဢႃႉ ၵျွင်းဢႅၼ်ႇဢွၼ်ႇၼေႃႈ ပဵၼ်ၵျွင်းဢႅၼ်ႇဢွၼ်ႇၼႆၵေႃႈမႄႈ ဢၼ်ႁဵတ်းဝိႁၢၼ်ၼႃႇ ဢၼ်ႁဵတ်းၵျွင်းဢႅၼ်ႇၼႃႇၼႆႉ ၵႂၢမ်းတႆးႁဝ်းၵေႃႈ မၼ်းၵေႃႈမီးလၢႆမဵဝ်း။ ပေႃးယူႇတၢင်းဝၼ်းဢွၵ်ႇၶူင်းၼႆႉ ၶဝ်သမ်ႉဝႃႈႁိုဝ်ၼႆ ၶဝ်သမ်ႉဝႃႈ မၢင်ၸိူဝ်းဝႃႈ ဝိႁၢၼ်ဝႃႈ မၢင်ၸိူဝ်းသမ်ႉဝႃႈ ၵျွင်းၼႆ။ ၵူၺ်းၵႃႈ ပေႃးၵႂႃႇတၢင်းမိူင်းၼိူဝ်ၼႆႉ ၶဝ်သမ်ႉဝႃႈၵျွင်း ၶဝ်သမ်ႉဝႃႈႁိုဝ် တၢင်းမိူင်းၼိူဝ်ၼႆႉ တၢင်းမိူင်းၶွၼ်ၼႆႉ ၶဝ်တႅမ်ႈဝႆႉလိၵ်ႈၶဝ် ၵျွင်းမိူင်းၶွၼ်ၼႆၼႃႇ။ ၶဝ်ဝႃႈၵျွင်းၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၵျွင်း။ ၵူၺ်းၵႃႈ မၢင်တီႈသမ်ႉဝႃႈ ၸိူဝ်းၸမ်ထႆးၼႆႉ ၶဝ်သမ်ႉဝႃႈ ဝတ်ႉၼႆ ၶဝ်သမ်ႉဝႃႈၵေႃႈ ဝတ်ႉဝႃးၽႃသိုင်ႇၼႆၼႃႇ ဝတ်ႉဝႃးၽႃသိုင်ႇ။ ၵူၺ်းၵႃႈ ပေႃးၵႂႃႇဝႃႈ ဝတ်ႉၼႆတႄႉ ပေႃးပဵၼ်တၢင်းမိူင်းတႆးႁဝ်း ပဵၼ်ၼင်ႇၵေႃႈ ၸဝ်ႈပႃးၼိုင်ႈ လုၵ်ႉတၢင်းမိူင်းတႆးႁဝ်း ဢေႃႈ ၵႂႃႇလႄႇတၢင်းမိူင်းထႆး ပိူဝ်ႈသင်ဝႃႈ ၵႂႃႇလႄႇၽႅဝ်မိူင်းထႆးႁဝ်း ၵႂႃႇၽႅဝ်ဢိင်းၵဵင်းမႆႇၼင်ႇၼႆ ၶီႇတူၵ်းတူၵ်းသၢမ်လေႃႉ လူင်းၵႂႃႇ ၶီႇၵႃးၵႂႃႇ ၵႂႃႇၵေႃႈ မႄႈၸဝ်ႈသၢမ်လေႃႉ သမ်ႉထၢမ်မၼ်းဝႃႈ လူင်ၽီႈ လူင်ၽီႈ ၸႃႉလူင်းဝတ်ႉလႂ် ၼႆ ထၢမ်မၼ်းၼႃႇ။ တေၵႂႃႇလူင်းတီႈဝတ်ႉတီႈထႂ် ၼႆၵေႃႈ ထၢမ်မၼ်းၼႃႇ။ မၼ်းသမ်ႉဢမ်ႇႁူႉၵႂၢမ်းထႆးလီလီ။ လူင်ၽီႈ လူင်ၽီႈ လူင်းဝတ်ႉလႂ် ထၢမ်မၼ်းတင်းသဵင် တုၵ်ႉတုၵ်ႉၵေႃႈ သမ်ႉႁႅင်းဢႃႈ ၵမ်းၵမ်းဝၢႆႇလင်ဢႃႈ လူင်ၽီႈ လူင်းဝတ်ႉလႂ်။ မၼ်းသမ်ႉဢမ်ႇႁူႉၵႂၢမ်းထႆး။ ဢၢႆႈထႆးၵေႃႈၼႆႉ ယွၵ်ႇၵႅမ်ႈဢႃႈ သမ်ႉၶႂ်ႈလူင်းဝတ်ႉၵၼ်ယူႇ တေလီၵႂႃႇမႃးၼႆၼေႃႈ။ ထႆးၶႂ်ႈၺွပ်း ၵျေႃႇဝတ်ႉႁူဝ်တႆးၶႃႈၼႆ ၼႆဝႃႈ မႃးလႆႈၵႂႃႇမႃး ၵမ်းၼႆႉ ထၢမ်ထိုင်ၼႆႉၵေႃႈ ဢမ်ႇပွင်ႇ။ မဵဝ်းမုၼ်ၸဝ်ႈတႅၵ်ႇသီႇၼႆႉ သမ်ႉဝူၼ်ႉဝႃႈ မဵဝ်းမုၼ်ၸဝ်ႈတႆးမႃး ၵမ်ႈၼမ်ၼႆႉ ပိူၼ်ႈၵေႃႈသူင်ႇဝတ်ႉပႃႇပဝ်ႉဢဝ်ၼႆၼေႃႈ။ ၵူၺ်းပႃႇပဝ်ႉၼႆႉ ပဵၼ်ဝတ်ႉတႆးတီႈၵဵင်းမႆႇၼႆႉ ဝတ်ႉမႄႈၵႃႉ ဢၼ်ဝတ်ႉပႃႇပဝ်ႉ ဢၼ်ပိူၼ်ႈၵေႃႈသူင်ႇဝတ်ႉပႃႇပဝ်ႉၵႃႈၼႆႉ ႁေႃးလူင်းၵႂႃႇႁိမ်းဝတ်ႉပႃႇပဝ်ႉၼႆႉ လူင်ၽီႈ လူင်းဝတ်ႉၼီႈ ၼႆဝႃႈၼႃႇ။ မၼ်းဝႃႈလူင်းဝတ်ႉၵၼ်ၵႃႈၼႆႉမႃး ၸူဝ်ႈပႆႇတၢပ်ႈၵေႃႈ ၶဝ်တူပ်ႇမၼ်းဢၼ်ၼၼ်ႉၵၼ်ၼႃႇၼႆၼေႃႈ။ ၽိူဝ်ႇဝႃႈၸဝ်ႈတႆးႁဝ်းလူင်းမႃး ထၢဝ်ၶေႃးသိူင် တႃမိုဝ်းႁမ်ႉပၼ်ႁူဝ်ၵၼ်သေၼႆၼေႃႈ။ လူင်းဝတ်ႉၵေႃႈဝတ်ႉလႄႈၼႆၼေႃႈ။ ၽိူဝ်ႇသေဝႃႈ ၸဝ်ႈၶဝ်ၸိူဝ်းၼၼ်ႉမႃးႁႅမ် ၸဝ်ႈၶဝ်သမ်ႉႁႅမ်ၵၼ်ၼႆၼေႃႈ။ ဢၢႆႈထႆးႁွင်ႉပဝ်ႇဢႃႈၼေႃႈ။ ၸိူဝ်းၸဝ်ႈၶဝ်ၼႂ်းၵျွင်းမႃးႁႃထၢမ် လူင်းဝတ်ႉၼႆၵေႃႈ မႆႈရူႉရိူင်ႈၵၼ်ဢၼ်လႂ်ၼႆၼေႃႈ။ ဢမ်ႇႁူႉလွင်ႈၵၼ်သင်ၼႆ တႃမိုဝ်းႁႆႇႁူဝ်ၵၼ်ဢၼ်လႂ်ၼႆၼေႃႈ။ ၵေႃႈမႃးထၢမ် မၼ်းထၢမ်ဢီႈသင်ၼႃႇ မၼ်းထၢမ်ဝတ်ႉႁူဝ်လႄႈ ႁဝ်းဝတ်ႉၼၼ်ႉတင်းၼႆၼေႃႈ။ ဢၼ်ၼႆႉ ၸဝ်ႈၶဝ် ပေႃးၵႂႃႇမိူင်းထႆးၼႆႉ ယႃႇပေၵႂႃႇႁဵတ်းၼၼ်ၼႃႇ၊ ၵႂႃႇႁဵတ်းၵႂႃႇဝတ်ႉႁူဝ်ထႆးၼႃႇ၊ ထႆးလႄႈတႆး မၼ်းပဵၼ်ဢၼ်လဵဝ်ၵၼ်ၵူၺ်း၊ ၵႂႃႇၵႂၢမ်းမၼ်းပိူင်ႈၵၼ်ဢိတ်းၵူၺ်း။ ဝတ်ႉၼႆၵေႃႈဝႃႈ၊ ဝိႁၢၼ်ၵေႃႈဝႃႈ၊ ၵျွင်းၵေႃႈဝႃႈ၊ ၸွင်းၵေႃႈဝႃႈ၊ ၵုတ်ႉတိၵေႃႈဝႃႈ၊ ၵုတ်ႉၵေႃႈဝႃႈ၊ ႁဝ်းတေႁဵတ်းၵျွင်း တေႁဵတ်းဝိႁၢၼ်ဝႃႈၼႃႇၼႆ။ ဢေႃႈ ၸဝ်ႈ ဢမ်ႇတၢပ်ႈလူဝ်ႇမႃးယၢပ်ႇၸႂ် ဢမ်ႇတၢပ်ႈလူဝ်ႇမႃးပႅၼ်ႇ ပႂ်ႉၶိင်ႇပႂ်ႉၶၢဝ်း ႁႂ်ႈဢဝ်မႆႉယူႇယဝ်ႉ ၸဝ်ႈ။ ႁင်းၶိူဝ်းပေႃႈလုၵ်ႈ တေၸွႆႈႁဵတ်းလႆႈၼႆ။ ၵမ်းၼႆႉ ၶႃႈၵေႃႈ မႃးၽၢႆးႁိူဝ်းၶႃႈမႃး ဢႅပ်ႇဝႆႉႁိမ်းၽင်ႇၼမ်ႉယဝ်ႉၼႆ။ ၵမ်းၼႆႉ ၶိုၼ်းမႃး ၵႂႃႇၽၼ်းဢဝ်မႆႉသင်ၼႆ မႆႉဢေႃႈ မႆႉသင်ၵေႃႈ မႆႉဢေႃႈၼႆႉ မၼ်းၽၼ်းငၢႆႈ မၼ်းဢဝ်လုၼ်ႈမၼ်းဢႅၼ်ႇဢႃႈ။ ဢဝ်မႆႉဢေႃႈမႃးၽႃႇ ၽႃႇၸၵ်းၸၵ်း ႁႂ်ႈၵေႃႈႁဵတ်းပၼ်ၽၢၵ်ႈ ႁဵတ်းပၼ်ၽႃႇသၼ်ႇလၢႆး ဢွၼ်ႇလီလီငၢမ်းငၢမ်း ႁႂ်ႈၽၼ်းၼႆႉ ၵေႃႈမႆႉၼင်သဝ်မႆႉ ႁႂ်ႈမၼ်းၶၢမ်ႇၶၢမ်ႇၵိုမ်းၵိုမ်းၼၼ်ႉၼႆႉ သမ်ႉဢဝ်သဝ်မႆႉလိူဝ်ႇ ဢဝ်မႆႉသင်ၵေႃႈ သဝ်မႆႉလိူဝ်ႇၽၼ်းၼႆႉ မႃးပၵ်း ႁႂ်ႈပူၵ်ႇႁဵတ်းၵျွင်းဢွၼ်ႇလင်ၼိုင်ႈၼႆႉ မုင်းပၼ်ၶႃး လီလီငၢမ်းငၢမ်းၼႆႉ သိူဝ်းပၼ်သၢႆးႁဵင်းဢွၼ်ႇ ၼေႃႈ။ ပေႃးဝႃႈ ဢီႈဢွင်ႈၸဝ်ႈတေပႆသၢင်းၵႅၼ်ႇ ပႆသၢင်းၵႅၼ်ႇၼႆႉ ၵႂၢမ်းတႆးႁဝ်း ႁဝ်းသူႇလူဝ်ႇဝႃႈ ပႆတဵဝ်း ပႆသင်ၵေႃႈ ပႆတဵဝ်း ၼေႃႈ။ ဢမ်ႇၸႂ်ႈဝႃႈ တဵဝ်းၵေႃႈ ဢမ်ႇၸႂ်ႈ၊ တႅဝ်းၵေႃႈ ဢမ်ႇၸႂ်ႈ၊ ပႆတဵဝ်း ပႆတဵဝ်းၼႃႇ။ ပေႃးပဵၼ်ဢဝ်ၶႃႉသႂ်ႇၵေႃႈ မၼ်းပဵၼ်ၶဵဝ်းၼင်ငွၵ်ႈငွၵ်ႈၼႆၼႃႇ။ ၼႆႉဢဝ်တႃႉသႂ်ႇၵေႃႈ ပဵၼ်တဵဝ်းၼႆ။ ပႆတဵဝ်းၼႆႉ မၼ်းပွင်ႇဝႃႈသင်ၼႆ ပႆသၢင်းၵႅၼ်ႇၼႆ။ ၵႂၢမ်းတႆး တႆးလိုဝ်ႉၶဝ်ၸႂ်ႉ ပႆတဵဝ်းၼႆ ဝႃႈပႆၸိူင်ႉႁိုဝ်ၵေႃႈ ၼႆႉ ဢွင်ႈတီႈၸဝ်ႈတေပႆတဵဝ်းၼၼ်ႉၼႆၵေႃႈ သွင်ၶႃပေႃႈလုၵ်ႈ ၵႂႃႇၸွၼ်းပဵင်းပဵင်း ႁႂ်ႈမၼ်းယၢဝ်းၸူဝ်ႈလွတ်ႈႁေ ၼၼ်ႉလႄႈ ဢဝ်သၢႆးၽွင်သၢႆးႁဵင်းၼႆႉ မႃးၽုဢွႆႇသႂ်ႇႁေ ဢေႃႈ ၸဝ်ႈ ယူႇသဝ်းၵႂႃႇၵႃႈၼႆႉ ၵတ်းၵတ်းယဵၼ်ယဵၼ်ၼႃႇၼႆ ဝၼ်းလဵဝ်ဝႆႉ သင်ၶပေႃႈလုၵ်ႈႁဵတ်းဝတ်ႉဢွၼ်ႇ လႆႈလူႇဝတ်ႉၵႂႃႇလင်ၼိုင်ႈဢေႃႈ။ လႆႈလူႇသင်ၵေႃႈ လႆႈလူႇဝတ်ႉလင်ၼိုင်ႈ ၵျွင်းလင်ၼိုင်ႈၼႆ ႁဵတ်းဝၼ်းလဵဝ်ႁေ ဢေႃႈ ဢွမ်ႈပွင်ႇဝၢၼ်ႇဝႆႉၸဝ်ႈၼၼ်ႉၵေႃႈ ၸူမ်း ၸူမ်းၸႂ်ဢေႃႈ တၵႃႇဢိူၺ်း ၼႆၵေႃႈ မႄႈၶႃသွင်ၵေႃႉ ပေႃႈလုၵ်ႈၵေႃႈ ၸင်ႇမႃးၶူဝ်းဝႆႈ ဢဝ်ဝတ်ႉၼႆႉ ၸဵၼ်းပၼ်ၸဝ်ႈ ဢဝ်ဝတ်ႉၸဵၼ်းပၼ်ၸဝ်ႈ ဢဝ်ဝတ်ႉၸဵၼ်းလူႇႁႂ်ႈၸဝ်ႈၼႆၼႆႉ ၸဵၼ်းၼႆႉ ၵႂၢမ်းတႆးႁဝ်းလူဝ်ႇဝႃႈ ၵပ်ႉ မၼ်းဝႃႈၼၼ်ႉ ၵပ်ႉပိယံၼႆႉ ၵပ်ႉပိယံ ၵရောႁိ ၵပ်ႉပိယံ ၽၼ်ႇတေႇၼႆႉ တႆးႁဝ်းၸင်ႇ မၢၼ်ႈၵေႃႈၸင်ႇဝႃႈ ၵတ်ႉၼႆႉ တႆးၵေႃႈသမ်ႉဝႃႈ ၵၢပ်ႈၼႆႉၼေႃႈ ဝႃႈႁိုဝ်ၵေႃႈ မၼ်းမႃးပဵၼ်ၵႂၢမ်းသင်ၼႆ ပဵၼ်ၵႂၢမ်းမၢၼ်ႈၵေႃႈဢမ်ႇၸႂ်ႈ မၼ်းပဵၼ်ၵႂၢမ်းပႃႇလိလု ပဵၼ်ၵႂၢမ်းမၢၼ်ႈၼႃႇ ၵႂၢမ်းပႃႇလိလုဢႃႈ ၵႂၢမ်းပႃႇလိလုၼႆႉ ႁဝ်းမႃးၸႂ်ႉၼႂ်းတႆးႁဝ်း ၵၢပ်ႈလႃႈ ၵၢပ်ႈလႃႈၼႆႉ ႁဝ်းဝႃႈၸိူင်ႉၼႆ မၢင်ၸိူဝ်းၵေႃႈပွင်ႇၸႂ် မၢင်ၸိူဝ်းၵေႃႈဢမ်ႇပွင်ႇ။ မီးပွၵ်ႈၼိုင်ႈ ၼင်ႇတီႈၵျွင်းႁဝ်း ႁဝ်းၶၢမ်ႇသၢင်ႇၵေႃႈမႄႈ ၸဝ်ႈသၢင်ႇဢဵၼ် ဢႃႇယုလႆႈ 7 ၶူပ်ႇၼႆႉ မၼ်းသမ်ႉပႆႇပေႃးႁူႉၵႂၢမ်းၼႂ်းသႃႇသၼႃႇသင် ၵေႃႈမႄႈ သိုပ်ႇဝႃႈ သွၼ်မၼ်းလၢတ်ႈဢဝ်ၼႃႇ ယုၵ်ႉသင်ႇၵၢၼ်းမၼ်း ၼင်ႈငေႃႇမႄႈ ယုၵ်ႉသင်ႇၵၢၼ်းၼႃႇ ဝႃႈၸဝ်ႈၼႃႇ သၵ်ႉၵရ ဝုတ်ႉတ တုၵ်ႉၶ ၼိသရၼ ၼိပ်ႉပႃႇၼသ ဝႃႈ ၵေႃႈမႄႈ ဢဝ်သင်ႇၵၢၼ်းၵၢပ်ႈၸဝ်ႈလႃႈ ၼႆၵေႃႈမႄႈ သင်ႇၵၢၼ်းၵၢပ်ႈၸဝ်ႈလႃႈ ၼႆ မႄႈၵေႃႈဝႃႈ ၵၢပ်ႈလႃႈ ၵၢပ်ႈလႃႈ ယႃႇ ၼႆ မၼ်းၵေႃႈဢဝ်သူပ်းၵၢပ်ႈမၢင်သင်ႇၵၢၼ်းလႄႈ ၶူပ်းမၢင်သင်ႇၵၢၼ်း သြႃႇၸဝ်ႈတိုတ်ႉဢဝ်ၵေႃႈ ၼဵဝ်ၼိုင်ႈၼိုင်ႈလူင်းမႃး တေၶျႃႉသိၼ် ဝႃႈမၼ်းပဵၼ်ၶျႃႉၼႃႇ ၼင်ႇႁိုဝ်ႁွင်ႉဝႃႈၵၢပ်ႈၼႆ တီႈတႄႉမၼ်းတႄႉ ပေႃးၵႂႃႇတၢင်းမိူင်းလိုဝ်ႉၼႆႉ ၶဝ်ဝႃႈႁင် ၶဝ်ဝႃႈၸဵၼ်းဝႃႈ ၶဝ်ဝႃႈၵေႃႈ ၸဵၼ်း မၢင်ၸိူဝ်းသမ်ႉဝႃႈၵဵၼ်းၼႆၵေႃႈမီး ၸိူဝ်းပီႈၼွင်ႉတႆးလိုဝ်ႉတႆး မၢင်တီႈမၢင်ၶဝ်ၵေႃႈပိူင်ႈၵၼ်ဢိတ်းၼေႃႈ ႁဝ်းဝႃႈၸဵၼ်းၼႆၵေႃႈ မၼ်းၵေႃႈတေပွင်ႇ ဢဝ်ၸဵၼ်းဢဝ်ၵၢပ်ႈႁေလႃႈၼႆ ၵႂၢမ်းမႃးႁဝ်းလူဝ်ႇ လၢႆႈၵႂႃႇလွႆးလွႆးလႄႈ ႁဝ်းၸိုတ်ႈပိူၼ်ႈဝႆႉၼီႈႁဝ်း ပေႃးဢမ်ႇတႅၼ်း ႁဝ်းတေထုၵ်ႇၼီႈလီလီၵၼ်ၼေႃႈ။ မီးတႆးတႅၼ်းၵၼ် ၼိုင်ႈပွၵ်ႈၼိုင်ႈဢိတ်း ၼိုင်ႈဢိတ်း ၸူဝ်ႈလုၵ်ႈႁဝ်း ၸူဝ်ႈလၢၼ်ႁဝ်း ၶဝ်တေသိုပ်ႇတႅၼ်းထႅင်ႈၼႆ ၼင်ႇဝႃႈၸဵၼ်းၼႆၵေႃႈ ႁႃၵေႃႈဢဝ်ၸဵၼ်းလူႇႁႂ်ႈ ၸဝ်ႈပိတ်ႉသၵပုတ်ႉထႃႇ ၼင်ႇၵေႃႉပဵၼ်ပေႃႈမၼ်း မၼ်းၸင်ႇမႃးယွၼ်းသိုဝ်ႈဝႃႈႁိုဝ် မယံ ဝိႁႃရတႃႇၼေၼ စိတ်တံ ပျမံ မႁႃရႁံ လတ္တမေ ကရိဿႃမိ လတ္တေႃး လုမ်ႇပေၼ ဢၼ်ႇတိမေ ၼႆ။ ၸဝ်ႈတီႈၶႃႈဝႃႈ မယံ ဝိႁႃရတႃႇၼေၼ ၼႆ ၸွမ်းၼင်ႇၼင်ႇၶႃႈတပည့်ႁဝ်း လႆႈလူႇတၢၼ်းၵျွင်းဢွၼ်ႇၼႆႉ ဝိႁႃရဢွၼ်ႇၼႆႉၸိုင် စိတ်တံ ပျမံ မႁႃရႁံ လတ္တမေ ကရိဿႃမိ ၼႆ ၸၢတ်ႈၼႃႈပၢၼ်လိုၼ်းမႃး ၵူႈၸၢတ်ႈၸၢတ်ႈ ၵူႈပၢၼ်ပၢၼ် တီႈယူႇတၼ်းသဝ်းၶႃႈႁဝ်းၼႆႉ ႁႂ်ႈမၼ်းတဵမ်ထူၼ်ႈ ႁႂ်ႈမူၼ်ႈၸႂ် ၶႅမ်ႉၶႅမ်ႉလႅပ်ႈလႅပ်ႈသေယဝ်ႉလႄႈ ဝႃႈၼႆ။ မၼ်းယွၼ်းသူးဝႃႈၸိူင်ႉႁိုဝ်ၼႆ ႁႂ်ႈတီႈယူႇတၼ်းသဝ်းမၼ်းၶႅမ်ႉသေပိူၼ်ႈ ဝႃႈၼႆ ၼေႃႈ။ ၵူၼ်းႁဝ်းၼႆႉ ဢွင်ႈယူႇဢွင်ႈသဝ်းႁဝ်း ၸွင်ႇၶႂ်ႈၶႅမ်ႉဢႃႈ ဢမ်ႇၶႂ်ႈၶႅမ်ႉဢႃႈ။ ပေႃးတီႈယူႇတၼ်းသဝ်း ႁိူၼ်းႁဝ်းၶိုၵ်ႉၶိုၵ်ႉၼႆၵေႃႈ မၼ်းၵေႃႈတဵမ်ထူၼ်ႈမႃး ၸွမ်းမိူၼ်ၵူႈမဵဝ်းမဵဝ်း မၼ်းၵေႃႈယွၼ်းသိုဝ်ႈဝႃႈ စိတ်တံ ပျမံ ၼႆ ဝိၵ်ႉမၢၼ်ႇ ၼင်ႇဢွင်ႈၵဝ်တေယူႇသဝ်းၼႆႉၼႃႇ ႁႂ်ႈမၼ်းလၢၵ်ႇလၢၵ်ႇလၢႆးလၢႆး ၶႅမ်ႉလႅပ်ႈသေပိူၼ်ႈ ၵူႈၸၢတ်ႈၸၢတ်ႈ ၵူႈပၢၼ်ပၢၼ် မၼ်းယွၼ်းသိုဝ်ႈၵႂႃႇၸိူင်ႉၼႆၵေႃႈမႄႈ။ လတ္တေႃး လုမ်ႇပေၼ ဢၼ်ႇတိမေ ၼႆၼေႃႈ၊ လတ္တေႃး လုမ်ႇပေၼ ဢၼ်ႇတိမေ ၸၢတ်ႈၵမ်းလိုၼ်းသုတ်းမႃးၼႆၵေႃႈ ႁႂ်ႈၶႃႈတပည့်ႁဝ်း လႆႈဢွၵ်ႇမူၼ်ႉပူၼ်ႉလွတ်ႈ ႁွတ်ႈထိုင်မၵ်ႉၺၢၼ်ႇၽူဝ်ႇၺၢၼ်ႇ ႁူႉႁၼ်တြႃး ပဵင်းၼင်ႇဢၼ်ၸဝ်ႈၶဝ်ႁူႉၼၼ်ႉသေၵမ်းၶႃႈ ၼႆ မၼ်းယွၼ်းသူးၸိူင်ႉၼႆ။ တၢင်းယွၼ်းသူးမဵဝ်းဢိူဝ်ႈ တေလႆႈဝႃႈသင်ၼႆ တေလႆႈဝႃႈ တၢင်းယွၼ်းသူးမၢၼ်ႇမႅၼ်ႈ၊ တၢင်းယွၼ်းသူးၽိတ်းဢႃႈ မၢၼ်ႇမႅၼ်ႈၼႃႇ၊ မၢၼ်ႇမႅၼ်ႈ။ ယွၼ်ႉပိူဝ်ႈသင်လႄႈမၢၼ်ႇမႅၼ်ႈၼႆ ယွၼ်ႉပိူဝ်ႈယွၼ်းသူးႁွတ်ႈထိုင်မၵ်ႉၽူဝ်ႇ၊ ယွၼ်ႉပိူဝ်ႈယွၼ်းသူးႁွတ်ႈထိုင်သင် ႁွတ်ႈထိုင်မၵ်ႉၽူဝ်ႇ ႁႂ်ႈလႆႈႁူႉႁၼ်တြႃး ပဵင်းၼင်ႇၼင်ႇၸဝ်ႈၶဝ်ႁူႉၼႆႉ ႁႂ်ႈလႆႈႁူႉႁၼ်သေၵမ်းၼႆ မၼ်းယွၼ်းသူးဝႃႈၸိူင်ႉၼႆ။ ၸဝ်ႈပိတ်ႉသၵပုတ်ႉထႃႇၵေႃႈ ႁေႃးဝႃႈၼႃႇ ဢိသိတံ ပတိတံ တုၺ်ႁံ ၶိပမေဝ သမိသန္တု သဗ္ဗေ ပူရဵန္တု သင်္ကပ္ပာ စန္ဒေႃး ပၼႃႇယတေႃး ယထႃႇ ဢိသိတံ ၼင်ႇၵၢင်ၸႂ်ၶႂ်ႈလူဝ်ႇၶႂ်ႈလႆႈၼၼ်ႉလႄႈသင် ပတိတံ ၼင်ႇဢၼ်ၵၢင်ၸႂ်မုင်ႈမွင်းသူးတွင်းပၢတ်ႈထၼႃႇၼၼ်ႉလႄႈသင် တူင်ႇသႅမ်ႇ တင်းတီႈတၵႃႇပေႃႈဢွၵ်ႇၶဝ်သွင်ၵေႃႉ ပေႃႈလုၵ်ႈ တင်းငိုၼ်းတင်းယေးၼႆႉ ၶိပမေဝ ၶၼ်ၽႂ်းၽႂ်း သမိသန္တု ႁႂ်ႈလႆႈတဵမ်ထူၼ်ႈတွၼ်ႈၸႂ် ၵူႈၽႂ်တၼ်းမၼ်းသေၵမ်းလူၺ်ႈတႃႉ။ သဗ္ဗေ သင်္ကပ္ပာ ၼင်ႇၵၼ်တင်းမုင်ႈမွင်း ၶႂ်ႈၸႂ်လီ ပေႃးၸူၵ်ႈသီၸႂ်လီ တိုင်ႇၵၢင်ႇမုင်ႈမွင်းသူးယွၼ်းဢဝ် တင်းမူတ်းတင်းသဵင်ႈၸိူဝ်းၼႆႉ စန္ဒေႃး ပၼႃႇယတေႃး ယထႃႇ ပတိပူရၼ်တု ဢိတ်ႉသႃႇသယ ၵၢင်ၸႂ်တႂ်ႈမွင်း သမ်ႇလႂ်ပိူင်လႂ်ၼႆၵေႃႈ ႁႂ်ႈလႆႈတဵမ်ထူၼ်ႈတဵမ်ႁူၼ်း မိူၼ်ၸိူင်ႉၼင်ႇ လုတ်ႈဢိူၼ်မူၼ်းၼၼ်ႉသေၵမ်းလူၺ်ႈတႃႉ မုၼ်ၼႆႉမုၼ်ၼေႃႈ။ ပေႃးမုၼ်ၼႆႉမုၼ်ၼေႃႈ လူဝ်ႇယဝ်ႉၸႃႉ ဝႃႈၼၼ်ၼႃႇ။ ၸဝ်ႈၵေႃႈႁေႃးတြႃးမိူင်းၼၢႆး ၵမ်းႁူဝ်တၢင်းသုတ်း ပိူၼ်ႈၵေႃႈႁေႃးတြႃး 5 ဝၼ်းၼႆႉ တၵႃႇမိူင်းၼၢႆး ႁဝ်းဢမ်ႇယၢမ်ႈထွမ်ႇမႃး တြႃးတႆးၼႆႉ ႁဝ်းၵေႃႈယၢမ်ႈထွမ်ႇတြႃးတၢင်ႇမဵဝ်းၵူၺ်း ယၢမ်ႈထွမ်ႇတြႃးမၢၼ်ႈၵူၺ်း။ မၢင်ၸိူဝ်းသမ်ႉဝႃႈ တြႃးတႆးၼႆႉ ထုၵ်ႇဢၼ်ယဝ်ႉ ၵႂႃႇထွမ်ႇမိူဝ်ႈလႂ်ၵေႃႈ ၵွႆႁၢင်ႈသတ်းၼႆႉ မုၼ်ၼႆႉမုၼ်ၼေႃႈဝႆႉၶႃႈၼႆ ၼႆၼေႃႈ။ ယူႇလႄႈ ၸဝ်ႈၵေႃႈဢမ်ႇႁေႃးသေပွၵ်ႈ မုၼ်ၼႆႉမုၼ်ၼေႃႈ တိုၵ်ႉမႃးဢွၵ်ႇပွၵ်ႈၼႆႉဢႃႈၼႃႇ။ မၼ်းမႃးၸွမ်းသရသတိၵေႃႈယူႇၼေႃႈ။ ၵမ်းၼႆႉ ၸွမ်းၼင်ႇၵၢင်ၸႂ် မုင်ႈမွင်းယွၼ်းသူးၼၼ်ႉ ႁႂ်ႈတဵမ်ထူၼ်ႈတဵမ်ႁူၼ်း မိူၼ်ၸိူင်ႉၼင်ႇ လုၵ်ႈလိူၼ်မူၼ်း တဵမ်ထူၼ်ႈၼၼ်ႉသေၵမ်းလူၺ်ႈတႃႉၼႆ။ ၽွင်းမိူဝ်ႈဝၼ်းလိူၼ်မူၼ်း လိူၼ် 12 မူၼ်း ဝႃႈၸိူင်ႉၼႆ လိူၼ်ႁဝ်းမၼ်းတဵမ်ထူၼ်ႈတဵမ်ႁူၼ်းၼၼ်ႉ ႁႂ်ႈၶိူဝ်းပေႃႈလုၵ်ႈၵေႃႈ ယွၼ်းသူးတဵမ်ထူၼ်ႈသေၵမ်းလူၺ်ႈတႃႉ ၼႆ ႁဵတ်းၼၼ်။ ၶႃသွင်ၵေႃႉပေႃႈလုၵ်ႈၵေႃႈ မိူဝ်းၶိုၼ်းၵႂႃႇတႅပ်းမႆႉသင်ၵေႃႈ ၶိုၼ်းလွင်ႈမိူဝ်း ၵူၺ်းၵႃႈ ၶႃႁဵတ်းၵျွင်းလူႇယဝ်ႉၼႆလႄႈ ပဵၼ်ယဝ်ႉၵေႃႈ ပဵၼ်ၸဝ်ႈတႃႇၼၵျွင်းယဝ်ႉ။ ပဵၼ်ၸဝ်ႈတႃႇၼၵေႃႈ ပေႃးဝႃႈ လူႇတၢၼ်းၵျွင်းၼႆၵေႃႈ ပိူၼ်ႈႁွင်ႉဝႃႈႁိုဝ် ပိူၼ်ႈႁွင်ႉဝႃႈ တၵႃႇၵျွင်းဝႃႈ ႁွင်ႉဝႃႈႁိုဝ်ၵေႃႈ တၵႃႇၵျွင်း။ ပေႃးဝႃႈ လူႇတၢၼ်းၵျွင်းၶမ်းၵေႃႈ ပိူၼ်ႈႁွင်ႉဝႃႈ လုင်းၵျွင်းၶမ်းၼႆၵေႃႈၼႆၼေႃႈ။ ပေႃးဝႃႈ လူႇတၢၼ်းၵျွင်းသႅင်ၵေႃႈ ပိူၼ်ႈႁွင်ႉဝႃႈ ၵျွင်းသႅင် တၵႃႇၵျွင်းသႅင် ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဝႃႈ လူႇတၢၼ်းသိမ်ႇၼႆၵေႃႈ ပိူၼ်ႈႁွင်ႉဝႃႈ တၵႃႇသိမ်ႇၼႆၼေႃႈ။ လူႇတၢၼ်းသိမ်ႇၶမ်းၵေႃႈ ပိူၼ်ႈႁွင်ႉဝႃႈ တၵႃႇသိမ်ႇၶမ်းၼႆ။ ၵူၺ်းၵႃႈ ၵူၼ်းပႅၵ်ႇတႆးႁဝ်း သမ်ႉဝႃႈ လုင်းၸၼ်ႇတႃႇပၢင်လူင် မၼ်းသမ်ႉဝႃႈ ၵူၼ်းႁဝ်း လူႇတႄႉၵေႃႈ လူႇလႆႈယူႇၵူႈမဵဝ်း၊ ၵူၺ်းၵႃႈ ၵူၼ်းၸၢႆးႁဝ်းၼႆႉ ႁဝ်းလူဝ်ႇဝႄႈမဵဝ်းၼိုင်ႈၼႆ။ တေလႆႈဝႄႈသင် ၶဝ်ထၢမ်မၼ်း။ ဢၼ်ႁဝ်းလူဝ်ႇလႆႈဝႄႈၼႆႉ ပေႃးလူႇၵွင်းမူးၵေႃႈ ပိူၼ်ႈႁွင်ႉဝႃႈ တၵႃႇၵွင်းမူးၼႆၼႃႇ ၼႆဝႃႈၼေႃႈ၊ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ဢၼ်ႁဝ်းဢမ်ႇလႆႈလူႇၼႆႉၵေႃႈမီးၼႆ၊ ပေႃးလူႇၵွင်းမူး ပိူၼ်ႈႁွင်ႉတၵႃႇၵွင်းမူး၊ ပေႃးလူႇၵျွင်း ပိူၼ်ႈႁွင်ႉတၵႃႇၵျွင်းၼႆ။ မၼ်းလၢတ်ႈၽႂ်းၽႂ်းလႃႈ၊ ဢၼ်ဝႃႈ ၵူၼ်းၸၢႆးဢမ်ႇလႆႈလူႇၼႆႉ မီးသင်ၼႆ၊ ယႃႇပေၵႂႃႇလူႇမႃႉ ၼႆဝႃႈၼႆၼႃႇ။ ပေႃးလူႇမႃႉ ပိူၼ်ႈသမ်ႉတေႁွင်ႉဝႃႈ တၵႃႇမႃႉ ၼႆၼၼ်ႉၼႃႇၼေႃႈ။ ဢၼ်ႁဝ်းဢမ်ႇလႆႈလူႇၼႆႉ ၵေႃႈလႆႈလႆႈလႆႈလူႇဝႆႉ ၸိုဝ်ႈမၼ်းဢမ်ႇၶႅမ်ႉၵၼ်ၼေႃႈ။ ၵမ်းၼႆႉ သွင်ၶႃပဵၼ်တၵႃႇၵျွင်းယဝ်ႉ ၼႆၵမ်းၼႆႉ ဝၼ်းလႂ် ပေႃးဝႃႈထိုင်ဝၼ်း ၶႃသွင်ၵေႃႉပေႃႈလုၵ်ႈ ၵႂႃႇႁႃမႆႉ ၵႂႃႇၽၼ်းမႆႉယဝ်ႉၼႆၵေႃႈ ဢေႃႈ ယူႇႁိမ်းၵျွင်း လဵပ်ႈၵႂႃႇႁိမ်းၵျွင်းၼၼ်ႉၵေႃႈ ဢဝ်ၶူဝ်းလူႇၶူဝ်းတၢၼ်း ၶဝ်ႈသွမ်းၽၵ်းသွမ်းၼၼ်ႉၼႃႇ ဢဝ်မိူဝ်းလူႇ မိူဝ်းလွင်ႈႁႂ်ႈၸဝ်ႈၼၼ်ႉၼႃႇ။ လူႇၵျွင်းယဝ်ႉ ႁဵတ်းဢမ်ႇၵႃးၼႆ ၵမ်းၼႆႉ သမ်ႉလႆႈထႅင်ႈၵုသူဝ်ႇဢဝ် လႆႈသင်ၵေႃႈ ဢိင်ပိုင်ႈလူၺ်ႈၵုသူဝ်ႇ ဢၼ်လႆႈတႄႇတင်ႈမႃးၼၼ်ႉၼႆႉ လိုၼ်းလၢႆးဝၢႆးမၼ်းမႃးၵေႃႈ သမ်ႉသိုပ်ႇပဵၼ်ထႅင်ႈၵုသူဝ်ႇထႅင်ႈတိၵ်းတိၵ်းဝႃႈၼေႃႈ။ ၼႆႉ ဢဝ်လၢႆးပထၢၼ်းဝႃႈၼႆၵေႃႈ မၼ်းသိုပ်ႇပဵၼ်ဢုပၼိတ်ႉသယ ႁႂ်ႈသိုပ်ႇပဵၼ်ၵုသူဝ်ႇယဝ်ႉ ၵုသူဝ်ႇသိုပ်ႇၵုသူဝ်ႇသွၼ်ႉတိၵ်းတိၵ်းၼႆ ႁၼ်ႁႃႉ။ ၶႃသွင်ၵေႃႉပေႃႈလုၵ်ႈၵေႃႈ ႁဵတ်းၼႆၵႂႃႇ ၵမ်းၼႆႉ ထိုင်ၼင်ႇဝႃႈ ဢွၵ်ႇဝႃႇမႃးယဝ်ႉၼႆ ၶဝ်ပေႃႈမႄႈလုၵ်ႈ တင်းမူတ်းတင်းသဵင်ႈ မႃးၵၼ်တေႃႇႁေ လူႇၶဝ်ႈသွမ်းၽၵ်းသွမ်းယဝ်ႉ ဢမ်ႇၵႃး သမ်ႉၵွႆႈမႃးလူႇပႃးႁၢင်ႈၼႆ လူႇပႃးထႅင်ႈသၢင်ႇၵၢၼ်းဝႃႈ။ လူႇႁၢင်ႈထႅင်ႈၵေႃႈ လူႇသၢင်ႇၵၢၼ်းၼႆ။ ဢေႃႈ လူႇၸဝ်ႈပိတ်ႉၸိၵပုတ်ႉထၵေႃႈ ဢွၵ်ႇဝႃႇဢွၵ်ႇသႃယဝ်ႉၼႆၵေႃႈ ၶိုၼ်းပွၵ်ႈမိူဝ်းၵႂႃႇတီႈလွႆၵၼ်ႇထမႃႇတၼၼၼ်ႉ ဢဝ်ဝႆႉ ၸွမ်းၼင်ႇဝႃႈ ၵျွင်းဢၼ်ၶဝ်ႁဵတ်းဝႆႉ ဢိၼ်းတၢပ်ႈလွႆ ယူႇၼႂ်းၼမ်ႉႁေ ၵူၼ်းၵႂႃႇၼႂ်းၶၢဝ်းတၢင်းၼမ်ႉ ၶဝ်ႁၼ်ၼႆၵေႃႈ ဢေႃႈ ၼၼ်ႉပဵၼ်ၵျွင်းၸဝ်ႈပိတ်ႉၸိၵပုတ်ႉထၼႆ ပိူၼ်ႈယူႇၵႆၵႆ ဢဝ်ၸႂ်ၼပ်ႉယမ်ၼႆၵေႃႈ ၵုသူဝ်ႇမၼ်းၼၼ်ႉ ၵႂႃႇယွၼ်ႈထိုင်ၽႂ်ၼႆ ယွၼ်ႈထိုင်သွင်ၶႃပေႃႈလုၵ်ႈ ယွၼ်ႈထိုင်ၸိူဝ်းၶဝ်မႄႈလုၵ်ႈဝႃႈၼေႃႈ။ ၵမ်းၼႆႉ ၸဝ်ႈသမ်ႉႁေႃးတြႃးၵူၺ်း ႁမ်ႉပႃး ဢၼ်ဝႃႈတၵႃႇမႃႉ ႁမ်ႉပႃးၼႆၼေႃႈ။ ပႃးယူႇၵူၺ်း ၸွင်ႇပႃးဢမ်ႇပႃး။ ပေႃးဝႃႈႁုင်ၶဝ်ႈႁုင်ၽၵ်းႁေ ၵမ်းၼႆႉ ဢဝ်ၶဝ်ႈၽၵ်းၵႂႃႇသူင်ႇၼႆႉ ပဵၼ်ၶႃသွင်ၵေႃႉပေႃႈလုၵ်ႈ ၵေႃႉဢၼ်ႁုင်ၼႆႉ ၸွင်ႇတေဢမ်ႇပဵၼ်မႄႈၸဝ်ႈႁိူၼ်းဢႃႈ။ မႄႈၸဝ်ႈႁိူၼ်းၵေႃႈပႃး မၼ်းႁူမ်ႈပႃးၵၼ်မူတ်းဢႃႈၼေႃႈ။ ဝႃႈၵေႃႉသွင်ၵေႃႉၵေႃႈ မၼ်းပႃးၸွမ်းၵၼ်တင်းႁိူၼ်းဢႃႈ။ ၵမ်းမႄႈလဵင်ႉၶဝ်သမ်ႉတေဝႃႈ ၼင်လူႇၵျွင်းလူႇပဵၼ်ၵူၼ်းၸၢႆးၵေႃႈယဝ်ႉ ၵူၼ်းယိင်းဢမ်ႇၸႂ်ႈၼႆ ယႃႇပေဝႃႈၼႃႈ။ ၵူၼ်းယိင်းၵေႃႈပဵၼ်လႆႈ ၵူၼ်းၸၢႆးၵေႃႈ မၼ်းၵေႃႈႁူမ်ႈၸွမ်းၵၼ်ၼေႃႈ။ ၼႃႈ ၽူဝ်ၵႂႃႇၵေႃႈမီးၸွမ်း မၼ်းႁူမ်ႈႁွမ်းၸွမ်းၵၼ်။ ၼၼ်ႉမႄႈၶႃႈ လူႇသၢင်ႇၵၢၼ်းယဝ်ႉ ၸဝ်ႈပိတ်ႉၸိၵပုတ်ႉထၵေႃႈ ပွၵ်ႈမိူဝ်းၵႂႃႇ ႁိမ်းလွႆၵၼ်ႇထမႃႇတၼ ၵမ်းၼႆႉ ၶဝ်ၸဝ်ႈၶိုၼ်းမိူဝ်းမေႃၶၢဝ်ႇငၢဝ်းၵၼ်ၼႃႇ ၸဝ်ႈၵႂႃႇဢဝ်ဝႃႇတီႈထႆးၼႃႇ ပီႈ ပီႈၵႂႃႇဢဝ်ဝႃႇတီႈထႆးဢႃႈၼႆ ၶဝ်ၸဝ်ႈတႆးၵေႃႉၼိုင်ႈၵၼ် ၶိုၼ်းမေႃၵၼ်ၼႆႉ ပီႈတေမႃးၵေႃႈ တေၵႂႃႇပုတ်ႈဢဝ်ဢွင်ႈမႂ်းၼႃႇ ၵႂႃႇလႃႈၼႆ ပိတ်ႉၸိၵပုတ်ႉထ ၶိုၼ်းမႃးထႅင်ႈပႃးမႂ်ႇထႅင်ႈၸဝ်ႈၼိုင်ႈၵမ်းၼႆႉ ၶဝ်ပေႃႈလုၵ်ႈၵေႃႈ သမ်ႉၸူမ်းၸူမ်းသိူဝ်းသိူဝ်းႁေ ၶိုၼ်းႁပ်ႉတွၼ်ႈထႅင်ႈ လူႇၶဝ်ႈသွမ်းၽၵ်းသွမ်း ၵျွင်းၵေႃႈ ၵႂႃႇပတ်ႉပတ်ႉၽဵဝ်ႈၽဵဝ်ႈႁႂ်ႈၼႆ လႆႈႁဵတ်းၼၼ်မႃး တေႃႇထိုင်လၢႆပီၼႆႉ ထိုင်မႃး 8 ပီဝႃႈ လၢႆပီၵေႃႈ 8 ပီၵေႃႈ ၸဝ်ႈပိတ်ႉၸိၵပုတ်ႉထ မႃးယူႇသဝ်းၵႂႃႇ ပႅတ်ႇၸဝ်ႈဢႃႈ။ ၶဝ်လႆႈလူႇသွမ်းၼႂ်းဝႃႇ တင်း 3 လိူၼ် တင်းပႅတ်ႇၸဝ်ႈဢေႈ။ ဢွၵ်ႇဝႃႇဢွၵ်ႇသႃမႃးၵေႃႈ သမ်ႉလႆႈလူႇပႃး သၢင်ႇၵၢၼ်းၵႂႃႇ တင်းပႅတ်ႇၸဝ်ႈၼႆ ၶဝ် ပေႃႈမႄႈလုၵ်ႈၵေႃႈ ၸွမ်းၼင်ႇဝႃႈ လႆႈလူႇတၢၼ်းၼၼ်ႉၼႆ ႁႂ်ႈလႆႈၸၢမ်ႇပူၺ်ႈ ႁႂ်ႈၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်းၼႆ ၵမ်းၼႆႉ ပိူဝ်ႈသင်ဝႃႈ ၶဝ်ပေႃႈမႄႈလုၵ်ႈ လူႉႁၢႆတၢႆၵႂႃႇ ပေႃးဝႃႈ ပၢၼ်ၵူၼ်းႁဝ်း လူႉသုမ်းၵႂႃႇယဝ်ႉၼႆ လႆႈမိူဝ်းႁွတ်ႈထိုင်ၵႃႈလႂ်ၼႆ ႁွတ်ႈထိုင်မိူင်းၸၼ်ႉၾႃႉ။ ႁွတ်ႈထိုင်မိူင်းလႂ်ၵေႃႈ ၸၼ်ႉၾႃႉၼႃႇ မၼ်းယူႇတၢင်းၼိူဝ်ၼႆႉလႄႈ ၵေႃႈ ၵႂႃႇလၢတ်ႈတၢင်းမိူင်းလိုဝ်ႉၸိူဝ်းၼၼ်ႉ ပေႃးၵႂႃႇဝႃႈ ႁွတ်ႈၽႅဝ်ထိုင်မိူင်းၽီၼႆလႄႈ ၶဝ်လီၵူဝ်မိူင်းၽီၼႆႉၼႆႉ သုမ်ႇတူၺ်းၼင်ဢၼ်ၶဝ်ၼႄမႃးၵႃးထႆးၼၼ်ႉၼႃႇ ၼေႃႈ ၽီမႃးဢေႃႈ ၶဝ်ဝႃႈမႃး ၽီၼႆႉ ၶဝ်ပွင်ႇဝႃႈပဵၼ်ၽဵတ်ႇၼႆႉ ဝႃႈတၢင်းမိူင်းလိုဝ်ႉၼႆႉၼႃႇ ဝႃႈမိူင်းၽီၼႆႉ ၵႂႃႇႁွတ်ႈမိူင်းၽဵတ်ႇၼႆႉၼႃႇ မၼ်းၶႂ်ႈလႆႈဝႃႈ သမ်ႉလူဝ်ႇဝႃႈၸိူင်ႉႁိုဝ် လူဝ်ႇဝႃႈမိူင်းၸၼ်ႉၾႃႉ မိူင်းသဝၼ်ၼႆႉ ၶဝ်ဝႃႈၼႆၼေႃႈ။ မိူင်းၸၼ်ႉၾႃႉၼႆႉ ႁွတ်ႈၵႂႃႇၽႅဝ်မိူင်းၸၼ်ႉၾႃႉ မိူင်းၽီယဝ်ႉၼႆၵေႃႈ ၵမ်းၼႆႉ ၸွမ်းၼင်ႇဝႃႈ ၼႃႈမုၼ်ၵုသူဝ်ႇ ဢၼ်လႆႈလူႇတၢၼ်းၵျွင်း ဢၼ်ဝႃႈၼႆႉ မၼ်းယႂ်ႇမႃးၵႃႈသုင်တၢၼ်ႇလႂ်ၼႆ ၶဝ်ပေႃႈမႄႈလုၵ်ႈၼႆႉ ၵႂႃႇၽႅဝ်မိူင်းၽီမိူင်းၸၼ်ႉၾႃႉယဝ်ႉၼႆ ႁေႃၶဝ်ၼႆႉၵေႃႈ ၶႅမ်ႉၶႅမ်ႉလႅပ်ႈလႅပ်ႈ လိူဝ်တွၼ်းသေပိူၼ်ႈဝႃႈ။ ၸွမ်းၼင်ႇဝႃႈ ၵေႃႉပဵၼ်ၸဝ်ႈတႃႇၼၵျွင်းၼႆႉ လႆႈလူႇတၢၼ်းၼႃႇ မယံ ဝိႁႃႇရတႃႇတေၼ စိတ်ႉတံ ပျမမႁႃႇရႁံ ၼႆ ႁႂ်ႈမၼ်းၶိုၵ်ႉၶိုၵ်ႉယႂ်ႇယႂ်ႇ ၶႅမ်ႉၶႅမ်ႉလႅပ်ႈလႅပ်ႈ လၢၵ်ႇလၢၵ်ႇလၢႆးလၢႆး ဢၼ်ပိူၼ်ႈတွၼ်ႈမီး ႁႂ်ႈလႆႈမီး ပုင်ႇၸၢမ်ႇ ႁၢင်ႈၽၢင် ဢၼ်ပိူၼ်ႈတွၼ်ႈမီးၼၼ်ႉ ႁႂ်ႈလႆႈမီး ၼႆ မၼ်းယွၼ်းသူးၵႂႃႇၸိူင်ႉၼႆ။ လွင်ႈဝႃႈ ၵႂႃႇမိူဝ်းပဵၼ်မိူင်းၽီၼႆၵေႃႈ ဢမ်ႇလႆႈၼႃႈလႄႈ ၵႂႃႇပဵၼ်ၽီတင်းသဵင်ႈၵေႃႈ ၵုမ်ႇလွမ်တူၺ်း ႁၢင်ႈၶဝ်ႁေႃၶဝ်ၸိူဝ်းၼၼ်ႉႁေၵေႃႈ ၶွႆၶဝ် ၶုၼ်ၽီပၢႆႈ ဢၼ်ပဵၼ်ၽတ်ႉတသီႇၼႆႉ ၼေႃႇလွင်းၽတ်ႉတသီႇၼႆႉ ၸိုဝ်ႈမၼ်း မိူဝ်ႈၵႂႃႇပဵၼ်ၽီၼၼ်ႉ ႁွင်ႉဝႃႈႁင်ၼႆ ၼလၵႃႇရၵ တေႇဝပုတ်ႉတ ဝႃႈ ၼလၵႃႇရ တေႇဝပုတ်ႉတၼႆႉ ၼလၵႃႇရ တေႇဝပုတ်ႉၼႆႉ မၼ်းပွင်ႇဝႃႈ ၶုၼ်ၽီမႆႉဢေႃႈၼႆႉ ၶုၼ်ၽီယင်းၵေႃႈ ၶုၼ်ၽီမႆႉဢေႃႈၼႆႉ ယွၼ်ႉပိူဝ်ႈလႆႈဢဝ်ၵျွင်း ဢဝ်မႆႉဢေႃႈႁေ ၵျွင်းႁေ လူႇတၢၼ်းလႄႈ ၸိုဝ်ႈမၼ်းၵေႃႈ ၵႂႃႇၸပ်းဝႃႈ ၶုၼ်ၽီမႆႉဢေႃႈၼႆႉ။ ၸွမ်းၼင်ႇဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ မီးၵူပ်ႇတူဝ်ၼိုင်ႈ မၼ်းတိုၵ်ႉမႃးထွမ်ႇသဵင်တြႃးၽြႃးပဵၼ်ၸဝ်ႈဢေႃႈ လုၵ်ႈဢွၼ်ႇလဵင်ႉငူဝ်း သမ်ႉဢဝ်ၶွၼ်ႉတဝ်ႉသၢၵ်ႇ ၸေႃႇႁူဝ်မၼ်းႁေတဵင် ၼဵပ်ႇမၼ်း ဢဝ်ၸပ်းၶဝ်ႈၼႂ်း ပဵၼ်ၼႆၵေႃႈ ဢဝ်မၼ်းတၢႆပႅတ်ႈ ၽွင်းမိူဝ်ႈတိုၵ်ႉထွမ်ႇတြႃးၼႆၵေႃႈ ၸႂ်မၼ်းပဵၼ်ၸႂ်ၵုသူဝ်ႇလႄႈ ၵႂႃႇတၢႆ ၵႂႃႇပဵၼ်ၶုၼ်ၽီဝႃႈ ၵႂႃႇပဵၼ်ၼင်ႇၵေႃႈ ၼၼ်ႉသမ်ႉႁဵၵ်ႈၸိုဝ်ႈဝႃႈပဵၼ်ၼင်ႇၼႆ ၶုၼ်ၽီၶဵတ်ႇ ၼေႃႈ ၶုၼ်ၽီဢၼ်ၵေႃႈ ၶုၼ်ၽီၶဵတ်ႇ ပေႃးပဵၼ်တၢင်းမိူင်းၼႆႉဝႃႈ ၶုၼ်ၽီၵူပ်ႇၼႆႉၼေႃႈ ၶုၼ်ၽီၵူပ်ႇၼႆႉၵေႃႈပဵၼ်ၸိူင်ႉၼၼ် ၼႆႉၵေႃႈ မၼ်းပဵၼ်ၶုၼ်ၽီမႆႉဢေႃႈၼႆႉ ယူႇသဝ်း ၸဝ်ႈတႃႇၼၵျွင်း ဢၼ်ဝႃႈၼၼ်ႉ ပေႃးဝႃႈၽီသုတ်းၵႂႃႇယဝ်ႉၼႆ ၽီမၢင်ၸိူဝ်း မၢင်ၸိူဝ်းၼႆႉ ဝူင်ႈတူၵ်းမႃးမိူင်းၵူၼ်းၵေႃႈ ၸၢင်ႈပဵၼ် မႃးတေသၼ်ႇထေႇမိူင်းၵူၼ်း၊ မၢင်ၸိူဝ်း မၢင်ၸိူဝ်း လူင်းတေသၼ်ႇထေႇၵေႃႈ ပဵၼ်သတ်းၵမ်းသိုဝ်ႈၵေႃႈပဵၼ်၊ မၢင်ၸိူဝ်း မၢင်ၸိူဝ်း ဝူင်ႈတူၵ်းႁေ ၵႂႃႇၶဝ်ႈၼႂ်းငရၢႆး ဢဝီႇၸိၵမ်းလဵဝ်ၵေႃႈပဵၼ်ဝႃႈ ပေႃးဝႃႈၽီဝႃႈၼၼ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၵူၺ်းၵႃႈ ၸဝ်ႈတႃႇၼၵျွင်း ဢၼ်လႆႈလူႇတၢၼ်းၵျွင်း ဢၼ်ဝႃႈၼႆႉတႄႉ သမ်ႉလႆႈလူင်းသေပွၵ်ႈဝႃႈၼႆ။ ၶိုၼ်ႈၸၼ်ႉၼိုင်ႈယဝ်ႉ ၸၼ်ႉသွင်၊ ၸၼ်ႉသွင်ယဝ်ႉ ၸၼ်ႉသၢမ်၊ ၸၼ်ႉသၢမ်ယဝ်ႉ ၸၼ်ႉသီႇ၊ ၸၼ်ႉသီႇယဝ်ႉ ၸၼ်ႉႁႃႈ၊ ၸၼ်ႉႁႃႈယဝ်ႉ ၸၼ်ႉႁူၵ်းၼႆ ႁေႃၶဝ်ၵေႃႈ ၶႅမ်ႉၶႅမ်ႉလႅပ်ႈလႅပ်ႈ လုၵ်ႉတီႈၸၼ်ႉႁူၵ်း ၶိုၼ်းလူင်းမႃး ၸၼ်ႉႁႃႈ ၸၼ်ႉသီႇ ၸၼ်ႉသၢမ် ၸၼ်ႉသွင် ၸၼ်ႉၼိုင်ႈ ၶိုၼ်းလုၵ်ႉၸၼ်ႉၼိုင်ႈ ၶိုၼ်းၶိုၼ်ႈ တေႃႇထိုင်ႁူၵ်းၼႆ ၶိုၼ်ႈလူင်းလူင်းၵေႃႈ ဢမ်ႇတူၵ်းမႃးမိူင်းၵူၼ်းသေပွၵ်ႈဢႃႈ။ ငရၢႆးဢၼ်ဝႃႈၼၼ်ႉ ပဵၼ်ႁိုဝ်ၼႆ ဢမ်ႇတွၼ်းလႆႈႁူႉဝႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈလႆႈလူႇၵျွင်းၼႆ လႆႈလူႇႁင်ၵေႃႈ ၼႆႉ မၼ်းလွတ်ႈၽေးၶဵၼ်ၵူႈမဵဝ်းမဵဝ်းၼႆ။ သင်ဝႃႈ ဢွင်ႈတီႈၵျွင်း ၸေႇယသုၶၼင်ႇၼႆ သင်ၸိူဝ်ႉဝႃႈ ဢမ်ႇၸႂ်ႈၵျွင်း သမ်ႉပဵၼ်ၼႃးပိူၼ်ႈၼႆ ၸွင်ႇပိူၼ်ႈတေမႃးလူႇမႃးတၢၼ်းၼႂ်းၼႃးၼႆ မႃး ၽႂ်ၵေႃႈတေမႃးလူႇမႃးတၢၼ်း တေပဵၼ်ၸဝ်ႈၼၢႆး မႃးထႆ မႃးပၢတ်ႇ မႃးပေႃႉၵူၺ်း။ သင်ဝႃႈ ပဵၼ်ပၢင်ပေႃႈလုင်းႁဝ်းဝႃႈၼႆ ၸွင်ႇပိူၼ်ႈတေမႃးလူႇမႃးတၢၼ်း ပိူၼ်ႈတေမႃးပိတ်ႉပေႃႈလုင်းႁေ မၢင်ႁူဝ်ၵၼ်ၵူၺ်းယဝ်ႉ ၼေႃႈ။ သင်ဝႃႈပဵၼ်ဢွင်ႈ ပိူၼ်ႈႁွင်ႉၵႂၢမ်း ၵႃႇရႃႇဢူဝ်ႇၶေႇ ႁဝ်းဝႃႈၼႆ ၵႃႇရႃႇဢူဝ်ႇၶေႇ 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 ၼႆၵေႃႈမႄႈ ၸွင်ႇပိူၼ်ႈသမ်ႉတေမႃးလူႇမႃးတၢၼ်း မႃး ပိူၼ်ႈၵူၺ်းတေမႃးႁွင်ႉၵႂၢမ်းမေႃၵႂၢမ်းႁေ ၵိၼ်လဝ်ႈၵိၼ်ပျူႇယႃႈ လေႃႇၵွၵ်းၼွၵ်ႈၼွၵ်းၼမ်ႉၽိတ်ႉႁေ ႁမ်ႈႁူဝ်ၵၼ်ၵူၺ်းဢႃႈၼေႃႈ။ မၼ်းတေပဵၼ်ၸိူင်ႉၼႆၵူၺ်းၼႆ ၸင်ႇဝႃႈ ႁဝ်း ၸင်ႇဝႃႈ မၼ်းပဵၼ်ဢွင်ႈၵျွင်းၼႆလႄႈၵေႃႈမႄႈ ၸင်ႇဝႃႈ ၵျွင်းၸေႇယသုၶၼႆႉ ၸင်ႇလႆႈမႃးပဵၼ်ဢွင်ႈလိၼ်ၵျွင်းဢေႃႈ ပဵၼ်ၵၢၼ်ပဵၼ်ၵျွင်းဢေႃႈၼႆ မီးမႃးဝတ်ႉ မီးမႃးဢွင်ႈယူႇဢွင်ႈသဝ်း ႁူမ်ႇႁူမ်ႇလူမ်ႈလူမ်ႈႁေ လႅတ်ႇမႃးၵေႃႈ မႆႈ ၸွင်ႇမႆႈ မႆႈ မႆႈ လႆႈၵတ်းယဵၼ်ဢေႃႈ ၵေႃႈမႄႈ လူမ်းပဝ်ႇၵေႃႈ ဢမ်ႇၵႃး ၽူၼ်မႃးၵေႃႈ ဢမ်ႇယမ်ၼႆ လွတ်ႈၽေးၶဵၼ် ၸွင်ႇလွတ်ႈ ဢမ်ႇလွတ်ႈ လွတ်ႈၵူႈမဵဝ်း ၵူႈမဵဝ်းၼႆ ၸင်ႇဝႃႈ ပေႃးဝႃႈလႆႈလူႇတၢၼ်းၵျွင်း ဢၼ်ဝႃႈၼၼ်ႉ မၼ်းၶႅမ်ႉလႅပ်ႈတဵမ်ထူၼ်ႈ ၵူႈသမ်ႇၵူႈပိူင်ဝႃႈ။ တီႈၼႂ်း ၵိင်ႇတတသုတ်ႈၼၼ်ႉ ၶုၼ်ၽီၸဝ်ႈၼိုင်ႈ မႃးထၢမ်ၽြႃးပဵၼ်ၸဝ်ႈႁဝ်း ၸဝ်ႈႁဝ်းတီႈၶႃႈ လူႇတၢၼ်းမဵဝ်းလဵဝ်ႁေ ႁႂ်ႈပေႃးတဵမ်ထူၼ်ႈၵူႈမဵဝ်းမဵဝ်းၼႆႉ ႁဝ်းၶႃႈတေလႆႈလူႇတၢၼ်းသင်ၶႃႈ။ ၽြႃးပဵၼ်ၸဝ်ႈဝႃႈ ဢုပၸယံ တေလႆႈလူႇတၢၼ်းၵျွင်းဝႃႈ တီႈယူႇတီႈသဝ်းဝႃႈ ၼေႃႈ ဝႃႈၶႂ်ႈတဵမ်ထူၼ်ႈၼႆ တေလႆႈလူႇၵျွင်း လူႇတီႈယူႇတၢၼ်းသဝ်းၸိူဝ်းၼႆႉ ဝိႁၢၼ်ၵၢၼ်ၵျွင်းၸိူဝ်းၼႆႉ ဝႃႈလူႇတၢၼ်းၼႆ တဵမ်ထူၼ်ႈၵူႈမဵဝ်း။ ဢဝ်မႃးတူၺ်း ပဵင်းၼင်ႇဝႃႈ မႃးပဵၼ်ဝႆႉဢွင်ႈၵျွင်းဢေႃႈ သင်ႇၶႃႇၸဝ်ႈၶဝ်ၵေႃႈ လႆႈမႃးယူႇ ႁဵတ်းလွတ်ႈလႅတ်ႇ လွတ်ႈၽူၼ် လွတ်ႈလူမ်း လွတ်ႈၽူၼ်မူၵ်း လွတ်ႈၵူႈသမ်ႇသႅၼ်းပိူင် လွတ်ႈၸဵမ် ဢၶွၼ်ႇၵေႃႈ ပိူၼ်ႈၵဵပ်းလူးၵျွင်းၼႆႉ ၸွင်ႇပိူၼ်ႈၵဵပ်း။ ၼႆႉပဵၼ်သမၺ်ႇၽြႃးသုတ်ႈၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢၶွၼ်ႇၼႆႉၵေႃႈ မၼ်းလွတ်ႈၵႂႃႇႁင်းၵူၺ်းမၼ်းၼႃႇ ဢူႈမုၼ်ၽြႃးပဵၼ်ၸဝ်ႈ မၼ်းယႂ်ႇဢႃႈ။ ပေႃးပဵၼ်ၵႃးၸဝ်ႈၶဝ်ၼႆႉ ပေႃးလတ်းၵႂႃႇၽၢႆႇၼႃႈၵိၵ်ႉၵေႃႈၼႆၵေႃႈ ၼင်ႇဢၼ်ပိူၼ်ႈပႂ်ႉၵဵပ်းငိုၼ်းၼၼ်ႉၼႆႉ ပေႃးပဵၼ်ၵႃးၸဝ်ႈၶဝ်ၼႆႉ ၸွင်ႇလွတ်ႈ ဢမ်ႇလွတ်ႈ။ ၼႆႉပဵၼ်သမၺ်ႇၽြႃးသုတ်ႈၼႃႇၼႆႉ ပေႃးလီလႆႈႁဵတ်း လႆႈၼုင်ႈသင်ႇၵၢၼ်းၼႆႉၼႆႉ မႃးပဵၼ်တီႈၵၢၼ်တီႈၵျွင်းၼႆၵေႃႈ ၶွၼ်ႇၵေႃႈ ၽႂ်မႃးၵဵပ်းၼေႃႈ။ ပိူၼ်ႈသမ်ႉမႃးပဵၼ်ဢွင်ႈသင်ၼႆ ပဵၼ်ဢွင်ႈလူႇဢွင်ႈတၢၼ်းၼႆ ပိူၼ်ႈမႃးလူႇတၢၼ်းၵူႈသမ်ႇသႅၼ်းပိူင်ဢႃႈ ၼႂ်းၵျွင်း ၸွင်ႇလူႇဢမ်ႇလူႇ။ မၢင်မဵဝ်း မၢင်မဵဝ်းၼႆႉ ႁဝ်းတေဢမ်ႇၶုၵ်းၸႂ်လႆႈ ပိူၼ်ႈမႃးလူႇၵႂႃႇၵူႈမဵဝ်း ၽႃႈၵွပ်ႇဝႃႈ ၸေႃႇယူႇဝႃႈ ၸိူဝ်းၼႆႉ မႅၵ်ႉဝႃႈ ၵွၵ်ႇၼမ်ႉဝႃႈ ၵွၵ်ႇၼမ်ႉၼဵင်ႈဝႃႈ ၵေႃႈမႅၼ်ႈ ၵူႈၸိူဝ်ႉၵူႈပိူင်ဢႃႈ ၸဵမ်လွတ်ႇၾႆး ၾႆးလိူင် ၾႆးၶွင်ႇ ၾႆးၶဵဝ် ၾႆးလႅင် ၾႆးသလႆႈ မႃႇၶဵဝ်လီ မဵဝ်းႁဝ်းဢမ်ႇတွၼ်ႉလူႇ ပိူၼ်ႈမႃးလူႇတီႈၵျွင်းဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ တွမ်ႉလူႇသေၵႃႈဝိတ်ႉတွၵ်ႇ ပိူၼ်ႈဢဝ်မႃးလူႇၸႃႉ ၸွင်ႇၸႂ်ႈဢမ်ႇၸႂ်ႈ။ တႄႇဝႃႈ မၼ်းမႃးၽႅဝ်တီႈၵျွင်းမူတ်းမူတ်းယဝ်ႉၼေႃႈ။ ၵွင်းၵေႃႈၵျွင်းပူၵ်ႉ မၢၵ်ႇၵွင်းၵေႃႈၵျွင်းပူၵ်ႉ မၼ်းၶဝ်ဝႃႈၼၼ်ၼေႃႈ။ တိူင်းမၼ်းၼႆႉ မၼ်းတဵမ်ထူၼ်ႈၵူႈမဵဝ်းဢႃႈ ပေႃးလူႇၵျွင်းၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၽြႃးပဵၼ်ၸဝ်ႈဝႃႈ ပေႃးဝႃႈၶႂ်ႈတဵမ်ထူၼ်ႈၵူႈသမ်ႇသႅၼ်းပိူင် ပေႃးၼႆ တေလႆႈလူႇတၢၼ်းဝိႁၢၼ်ၵၢၼ်ၵျွင်းၼႆ ယွၼ်ႉပိူဝ်ႈသင် ပေႃးဝႃႈမီးၵျွင်းၼႆၵေႃႈ ပိူၼ်ႈၶူဝ်းလူႇၼႆႉ မၼ်းမႃးၵူႈမဵဝ်းမဵဝ်း သမ်ႉပေႃးလူၼ်ႉပေႃးလိူဝ် ၸွင်ႇၸႂ်ႈဢမ်ႇၸႂ်ႈ။ လူၼ်ႉလူၼ်ႉလိူဝ်လိူဝ် ပိူၼ်ႈဝႃႈမိူဝ်ႈၵွၼ်ႇၼႆႉ ပိူၼ်ႈဝႃႈ ၽူင်းၵျီးၸဝ်ႈၽၢၼ်လေႃႉၼိုင်ႈလမ်းၼႆ ၸွင်ႇၸႂ်ႈ။ ၽူင်းၵျီးၸဝ်ႈဢၼ်ၽၢၼ်သေပိူၼ်ႈၼၼ်ႉဝႃႈ ပေႃးတေႃႉၶူဝ်းမၼ်းၼႆ မီးၶိူဝ်းလေႃႉၼိုင်ႈလမ်းဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၼင်ႇၼႆတႄႉ ဢဝ်ၵႃးၵွၼ်ႇတႃႇ 10 လမ်း တေႃႉၵေႃႈဢမ်ႇသဵင်ႈယူႇၼေႃႈ ၸွင်ႇသေသုၶၢႆႉၼေႃႈ။ ၼင်ႇၼႆတႄႉ ဢမ်ႇလၢတ်ႈၵေႃႈ ပီႈၼွင်ႉၼမ်ႉၶမ်းႁူႉယူႇၼႆယဝ်ႉၵၼ်ၼေႃႈ။ ၵေႃႈမႄႈ ပေႃးဝႃႈလႆႈလူႇတၢၼ်းၵျွင်းၼႆ မၼ်းတဵမ်ထူၼ်ႈၵူႈပိူင်ၼႆ ႁဝ်းဢွၼ်ၵၼ်ဝႃႈၸွမ်းၼေႃႈ။ ၸိူဝ်းႁဝ်းၶႂ်ႈတဵမ်ထူၼ်ႈမူတ်းမူတ်းၼႆၼေႃႈ။ တေႃႈဝႃႈ တၵႃႇၶဝ်ၼမ်ႉၶမ်း ၶႂ်ႈတဵမ်ထူၼ်ႈၼႃႇ ၶႂ်ႈတဵမ်ထူၼ်ႈၼႃႇ။ ဢွၼ်ၵၼ်ဝႃႈၸွမ်း ၶႂ်ႈတဵမ်ထူၼ်ႈၸိုင် ယႃႇပေမိုင် ပွင်ၶိုင်လူႇၵျွင်းတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိုင် ပွင်ၶိုင်လူႇၵျွင်းတႃႉ။ ပေႃးဝႃႈႁဝ်းၶႂ်ႈတဵမ်ထူၼ်ႈၼႆ ႁဝ်းတေလႆႈလူႇတၢၼ်းသင် လူႇတၢၼ်းၵျွင်းၼႆႉ မၼ်းတဵမ်ထူၼ်ႈၵူႈမဵဝ်းမဵဝ်းၵေႃႈမႄႈ။ ၶုၼ်ၽီမႆႉဢေႃႈၼင်ႇၼႆ ၼၼ်ႉလႄႈ ၵႃႇလတေႇဝပုတ်ႉတၼႆႉ ယူႇသဝ်းမိူင်းၽီႁူၵ်းပၢင်ၼႆႉ ၶိုၼ်ႈၶိုၼ်ႈလူင်းလူင်း မိူင်းၵူၼ်းၵေႃႈဢမ်ႇတွၼ်ႉမႃးတႄႇ ယူႇသဝ်းႁဵတ်းၼၼ်ၼႆႉ ၵမ်းၼႆႉ ထိုင်ၼင်ႇပွၵ်ႈၼိုင်ႈမႃးၼႆႉ ပီယၢဝ်းၶၢဝ်းႁိုင် လၢႆၵမ်ႇၽႃႇ လၢႆၵမ်ႇၽႃႇမႃး တမ်ႈတီႈမိူင်းမိထိလႃႇၼၼ်ႉၼႆႉ ၶုၼ်ႁေႃၶမ်းၶဝ် သမ်ႉဢမ်ႇမီးလုၵ်ႈသေၵေႃႉဝႃႈ ၼေႃႈ။ ၶုၼ်ႁေႃၶမ်းၼႆႉ ၸိူင်ႉၸဵင်ၽုင်ၼၢင်း မၼ်းမီးၼမ်ၼမ်လၢႆလၢႆ လၢႆၵေႃႉၵေႃႈ သမ်ႉဢမ်ႇမီးလုၵ်ႈသေၵေႃႉ ၸိူဝ်ႉၶိူဝ်းႁေႃၼႆႉ တေၶၢတ်ႇယဝ်ႉဝႃႈ ၶိူဝ်းႁိူၼ်းႁဝ်းၼႆႉ တေၶၢတ်ႇယဝ်ႉဝႃႈၼႆ ႁဝ်းတေလႆႈႁဵတ်းႁိုဝ်ၼႆ ဝႃႈၵၼ် ႁဵတ်းၵူႈလၢႆးလၢႆးၵေႃႈ ဢမ်ႇပဵၼ်။ ထိုင်ၼင်ႇၵမ်းလိုၼ်းမႃး ၵေႃႉပဵၼ်ၼၢင်းႁေႃၶမ်းၼႆႉ ၸင်ႇႁပ်ႉသိၼ်ပႅတ်ႇႁေ ၶုၼ်ႁေႃၶမ်းၵေႃႈ ႁပ်ႉသိၼ်ပႅတ်ႇႁေ ယွၼ်းသူးဢဝ် ႁႂ်ႈလႆႈလုၵ်ႈလီလုၵ်ႈငၢမ်းသေၵမ်း လုၵ်ႈမီးၽုင်းႁေ ႁႂ်ႈမႃးသိုပ်ႇလႆႈသၢႆၸႂ် ႁၢင်ႈႁေႃၸိူဝ်ႉၶိူဝ်းႁဝ်းသေၵမ်းၼႆ ယွၼ်းသူးဝႃႈၼႆ။ ပေႃးၶႂ်ႈလႆႈလုၵ်ႈလီလၢင်းလီၼႆ တေလႆႈႁဵတ်းႁိုဝ်ၼႆ တေလႆႈယွၼ်းသူးၵေႃႈဝႃႈၼႆၼေႃႈ။ သမ်ႉဢမ်ႇယွၼ်းသူး ၶႂ်ႈလႆႈႁၢင်ႈၵေႃႈလႆႈလႃႈၼႆ မႃးမႃးလုၵ်ႉတုၵ်ႉတႃႇဝႆႉ ဢမ်ႇႁၢႆႉၵၼ်ၼႆၼေႃႈ။ ႁဝ်းဢမ်ႇမေႃယွၼ်းသူးလႃႈၼႆၼေႃႈ ပဵၼ်တၢင်းၽိတ်းၽႂ် တၢင်းၽိတ်းလုၵ်ႈႁဝ်း ဢမ်ႇၸႂ်ႈတၢင်းၽိတ်းႁဝ်းဢႃႈၼေႃႈ။ ၼႆႁဝ်းလူဝ်ႇမေႃ လူဝ်ႇႁူႉပွင်ႇ ႁဝ်းလူဝ်ႇႁူႉတြႃးလႄႈ တြႃးၼႆႉ မၼ်းသွၼ်ႁႂ်ႈၵူႈမဵဝ်းမဵဝ်း။ ၶဝ်ၼင်ႈႁပ်ႉသိၼ်ၼႆၵေႃႈမႄႈ ပလၢင်ႇၶုၼ်ဢိၼ်းၼႆႉ သမ်ႉမႆႈ ယၢင်ႇပလၢင်ႇၵေႃႈ ပႆမႆႈ ၽႂ်တေမႃးႁိမ်ၼေႃႈၼႆ တူၺ်းမႃးမိူင်းၵူၼ်းၼႆႉ ဢေႃႈ ၶုၼ်ႁေႃၶမ်းမိထိလႃႇ မီးလုၵ်ႈဢႃႈ မီးၼေႃႇတႅၼ်းၶိူဝ်းၼေႃႈ ၼၼ်ႉမီးယဝ်ႉဝႃႈၼေႃႈ ၼေႃႇတႅၼ်းၶိူဝ်းႁဝ်းၼၼ်ႉမီးယဝ်ႉၼႆၵေႃႈမႄႈ တေလႆႈႁဵတ်းႁိုဝ်ၼေႃႈ သမ်ႉယွၼ်းသူးႁႂ်ႈလႆႈမီးလုၵ်ႈၽုင်းၵၢမ်ႇယႂ်ႇၼႆၼႆ ၶုၼ်ဢိၼ်းၼႆႉ ၸင်ႇတူၺ်းၼႂ်းမိူင်းၽီၶဝ်တင်းမူတ်းတင်းသဵင်ႈၼႆႉ ဢေႃႈ ၵႂႃႇႁၼ်ၶုၼ်ၽီမႆႉဢေႃႈၼႆႉ ၵမ်းၼႆႉ ၶုၼ်ဢိၼ်းၵေႃႈ ၵႂႃႇၸူး ၵႂႃႇၵူမ်ႈၵွမ်ႈၶဝ်ႈ ၽဝ်ႇၶဝ်ႈၸူး တမ်ႈတီႈ ၶုၼ်ၽီမႆႉဢေႃႈ ဢၼ်လႆႈပဵၼ်ၸဝ်ႈတႃႇၼၵျွင်းၼႆႉ ၼႆႉ ၵႃႈပဵၼ်ၽီတင်းသဵင်ႈ ၽီပႂ်ႉသီႇၼႃႈမိူင်းၼႆႉ ၶုၼ်ဢိၼ်းၼႆႉ လုမ်းလၢင်းၶုၼ်ဢိၼ်းတင်းသဵင်ႈၼႆႉ ဢွၼ်ၵၼ်ၵႂႃႇတီႈ ၶုၼ်ၽီမႆႉဢေႃႈ ဢၼ်လႆႈလူႇၵျွင်းၼၼ်ႉၼႆႉ ၸင်ႇဝႃႈ ပုၵ်ႉၵူဝ်ႇဢၼ်လႆႈလူႇၵျွင်းၼၼ်ႉၼႆႉ ဢမ်ႇတၵ်းလႆႈၼွမ်းပိူၼ်ႈဝႃႈ။ ၵူၼ်းႁဝ်းၼႆႉ သမ်ႉၶႂ်ႈၼွမ်းပိူၼ်ႈၸႃႉ။ ပေႃးဢမ်ႇၶႂ်ႈၼွမ်းပိူၼ်ႈ တေလႆႈလူႇသင် လူႇၵျွင်းၼႆႉ ၽွၼ်းလီမၼ်း မၼ်းၸွမ်းပၼ်ၼႃႇ။ ၶုၼ်ဢိၼ်းလူင်ၼႆႉ ပဵၼ်ၶုၼ်ၼႂ်းၽီတင်းသဵင်ႈလႄႈ မၼ်းပဵၼ်ႁူဝ်ပိူၼ်ႈမူတ်းမူတ်းဢႃႈ။ မၼ်းတင်းလႆႈမႃးၼွမ်း ၶုၼ်ၽီမႆႉဢေႃႈ မႃးတွင်းပၼ် ၶုၼ်ၽီမႆႉဢေႃႈ မိူဝ်းလူင်းၵတေႇသၼ်ႇထေႇမိူင်းၵူၼ်းဢိတ်းၼိုင်ႈလႃႈၼႆ။ ၵေႃႈဢမ်ႇၶႂ်ႈၵႂႃႇၼႆဝႃႈ ထဵင်ဢႃႈၼႃႇ။ ၵႂႃႇလႃႈ ဢမ်ႇၶႂ်ႈၵႂႃႇ မိူင်းၵူၼ်းၼႆႉ မၼ်းပဵၼ်တူႇၶဵဝ်ၼႃႇၽႅဝ် ၵဝ်ၵေႃႈယၢမ်ႈယုတ်ႈမိုတ်ႈယူႇမိူင်းၽီမႃးႁိုင်ၼႆၼေႃႈ ဢမ်ႇၶႂ်ႈၵႂႃႇဢဝ်မိူင်းၵူၼ်းၼႆ။ ၶုၼ်ဢိၼ်းၼႆႉသမ်ႉယွင်ႈမိူင်းၵူၼ်း မိူင်းၵူၼ်း မိူင်းၵူၼ်း ဢၼ်ဝႃႈၼႆႉ ၸဝ်ႈၶုၼ်ၽီမႆႉဢေႃႈႁဝ်း ဝူၼ်ႉတူၺ်းလီလီလႃႈ ၼင်ႇမႂ်းလႆႈမႃးပဵၼ်ၽီႁေ ၸမ်ပူၺ်ႈယူႇ ၽွၼ်းလီၽီမိူင်းၽီ ၶိုၼ်ႈၶိုၼ်ႈလူင်းလူင်းဢေႃႈ။ လၢႆၵမ်ႇၽႃႇ လၢႆၵမ်ႇၽႃႇၼင်ႇၼႆၼႆႉ ၸိူဝ်ႉၾၼ်းမၼ်း မႂ်းဢဝ်မႃးတီႈမိူင်းၵူၼ်းၵူၺ်းဢႃႈၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇၼႆၼႆႉ မႂ်းလူဝ်ႇလူင်းမိူဝ်းတေႇသၼ်ႇထေႇႁေ မိူဝ်းပူပ်းပွင်ၵၢၼ်တႃႇၼ သီႇလ ၽႃႇဝၼႃႇထႅင်ႈ ၼႆ တွင်းပၢၼ်ႇမႂ်း ယႂ်ႇယႂ်ႇၼမ်ၼမ်ၼႆ ၸင်ႇဝႃႈ ၸဝ်ႈတႃႇၼၵျွင်းၼႆႉၼႆ ၶုၼ်ၶဝ်ယင်းလႆႈမႃးၵူမ်ႈၵွမ်းတွင်းပၢၼ်ႇဝႃႈၼေႃႈ။ ၵေႃႈမႄႈ မၼ်းၵေႃႈဝႃႈ ဢမ်ႇၶႂ်ႈလူင်းဢႃႈ တႃႇတေၵႂႃႇယူႇၵႂႃႇသဝ်းၼႆႉ မၼ်းပဵင်းၸႂ်ဝႃႈ။ မႂ်းယႃႇပေမႆႈၸႂ် ၵဝ်ၶုၼ်ဢိၼ်းတေတူၺ်းထိုင်မႂ်း မႂ်းတေႃႈလူင်းၵႂႃႇ။ ၶုၼ်ဢိၼ်းလႆႈမႃးယိုၼ်ႈၵႂၢမ်းႁႂ်ႈတူၺ်းထိုင်ပၼ်မၼ်းၼႃႇ မၼ်းၸင်ႇလူင်းမႃးတေႇသၼ်ႇထေႇ။ ယဝ်ႉဝႃႈ မႃးတေႇသၼ်ႇထေႇယဝ်ႉၼႆ ၼၢင်းႁေႃၶမ်းၼႆႉၵေႃႈ မွၵ်ႇၶၢဝ်ႇ မၼ်းၼွၼ်းၽၼ်လီၼႆၵေႃႈ မွၵ်ႇၶၢဝ်ႇႁႂ်ႈ ၶုၼ်ႁေႃၶမ်းၵေႃႈ ၸူမ်းပုင်ႇၼႃႇ ၶဝ်ၵေႃႈမႃးတၵ်ႉတူၺ်း ဢူဝ်ႈ တေပဵၼ်လုၵ်ႈလီလၢင်းမႃးၼေႃႈ လုၵ်ႈၸၢႆးမီးၽုင်းၵမ်ႇပႃႇရမီႇယဝ်ႉၼႆ ၸူမ်းတင်းမၢၼ်ႈတင်းမိူင်းဝႃႈၼႆ။ ၸင်ႇဝႃႈ ၸဝ်ႈတႃႇၼၵျွင်း ဢၼ်ဝႃႈၼၼ်ႉ ၵႂႃႇထႂ်ၼႆၵေႃႈ ပိူၼ်ႈၸူမ်းတင်းမၢၼ်ႈတင်းမိူင်းဝႃႈၼေႃႈ ပိူၼ်ႈႁၵ်ႉၶူမ်ၸူမ်းတွၼ်ႈဝႃႈၼႆ။ ဢၼ်ၼၼ်ႉ ၽိူဝ်ႇသေဝႃႈ မၼ်းၸၢႆးၵိူတ်ႇမႃးယဝ်ႉၼႆ မႃးပဵၼ်လုၵ်ႈၶုၼ်ႁေႃၶမ်း ပဵၼ်ၵူၼ်းၸၢႆးဢွၼ်ႇမႃး မႁႃႇၼႃႇရတႃႉၼႆ ၸိုဝ်ႈမၼ်းၸၢႆးႁွင်ႉဝႃႈ။ မၼ်းႁႅင်းယႂ်ႇမႃး ၵႃႈသူင်ႇႁႂ်ႈပၼ်ပိူၼ်ႈမူၼ်ႈၸႂ်ၼႃႇလႄႈ ၸိုဝ်ႈမၼ်းဝႃႈ မႁႃႇၼႃႇရတႃႉၼႆၵေႃႈမႄႈ။ ပိူဝ်ႈဝႃႈမၼ်းၵိူတ်ႇမႃးၼႆ ၵူၼ်းမိူင်းၼႆႉ ၸူမ်းတၢၼ်ႇလႂ်ၼႆ ဢွၼ်ၵၼ်ဢဝ်ငိုၼ်းၼႆႉမႃးတီႈႁေႃၼႆႉ ဢဝ်ငိုၼ်းတႅင်းၵႃး ငိုၼ်းတႅင်းၵႃးၶမ်းၼႆႉမႃး မႃးထိုမ်ႈဝႆႉၼႂ်းႁေႃဝႃႈ။ ၶုၼ်ႁေႃၶမ်းသမ်ႉထၢမ် ႁဵတ်းသင် ၸိူဝ်းသူဢိူဝ်ႈ ၵဝ်ၵဵပ်းၶွၼ်ႇသူၵေႃႈဢမ်ႇၸႂ်ႈ မၢင်ပွၵ်ႈၵဵပ်းၶွၼ်ႇယင်းဢမ်ႇလႆႈၼမ်ၶႂ်ႈသူ ဢဝ်မႃးႁဵတ်းသင် ငိုၼ်းၸိူဝ်း တႅင်းၵႃးၸိူဝ်းၼႆႉ မႃးႁႂ်ႈလုၵ်ႈၸၢႆးၸဝ်ႈႁဝ်း ႁႂ်ႈမၼ်းလႆႈဢဵၼ် တႅင်းၵႃးငိုၼ်း တႅင်းၵႃးၶမ်း ၶွင်ႈၶွင်ႈၶႅင်ၶႅင်ဝႃႈၼေႃႈ။ တႄႇဝႃႈ ငိုၼ်းၶမ်းမၼ်းဝႃႈ မၼ်းပေႃႇမႃး ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈပဵၼ်ၸဝ်ႈတႃႇၼၵျွင်းၼႆ ယွၼ်ႉပိူဝ်ႈပဵၼ်သင်ၼေႃႈ ပဵၼ်ၸဝ်ႈတႃႇၼၵျွင်းဝႃႈၵေႃႈမႄႈ။ ပိူဝ်ႈဝႃႈ မၼ်းၸၢႆးၵေႃႉယႂ်ႇမႃး ဢႃႇယုလႆႈမႃး 16 ယဝ်ႉၼႆ ပေႃႈမၼ်းၵေႃႈဝႃႈ တေဢၢပ်ႈႁၢင်ႈဢၢပ်ႈႁေႃပၼ်မၼ်းၼႆ ပိူဝ်ႈဝႃႈ မႃးႁဵတ်းဢၢင်ႈမႃးႁဵတ်းႁေႃပၼ်မၼ်းၵေႃႈ ၶုၼ်ဢိၼ်းၼႆႉ ဢမ်ႇယူႇလႆႈ။ ၶုၼ်ဢိၼ်းဝႃႈ ဢေႃႈ ၸၢႆးၶုၼ်ၽီမႆႉဢေႃႈ တေလႆႈယူႇႁိူၼ်းၶႅမ်ႉၶႅမ်ႉလႅပ်ႈလႅပ်ႈ ႁႂ်ႈၵဝ်လႆႈယိုၼ်ႈၵႂၢမ်းႁႂ်ႈမၼ်းဝႆႉၼႆ။ ၶုၼ်ၽီမႃႇတလီႇဢိူဝ်ႈ မိူဝ်းလူင်းၵႂႃႇၵႂႃႇႁဵတ်းပၼ်လူး ႁႂ်ႈႁိူၼ်းမၼ်းပေႃးၵျႃႉၵျႃႉၼၼ်ႉ။ ၶုၼ်ၽီမႃႇတလီႇၵေႃႈလူင်းမႃးႁေ မႃးဢဝ်ၶွၼ်ႉဝၢႆၵႅဝ်ႈမၼ်းၼၼ်ႉ ၽတ်းၼင်လိၼ်မိူင်းႁေ လိူၵ်ႈပၼ်ဢွင်ႈတီႈ ၽတ်းၼင်လိၼ်မိူင်းၼႆႉ ႁေႃပရႃသၢတ်ႈမၼ်း မုတ်းဢွၵ်ႇၼႂ်းလိၼ်မႃးၼႆႉ တၢင်းသုင်မၼ်း 25 ယူႇသၼႃႇဝႃႈ။ လၢႆယူႇသၼႃႇၵေႃႈ 25 ယူႇသၼႃႇၼႆႉ 1 ယူႇသၼႃႇမီး 13 လၵ်း။ 25 ယူႇသၼႃႇ တၢင်းသုင်မၼ်းၼႆႉ ၸၼ်ႉမၼ်းသမ်ႉမီး 100 ၸၼ်ႉဝႃႈ။ မီးလၢႆၸၼ်ႉၵေႃႈ သမ်ႉပဵၼ်ႁေႃၵႅဝ်ႈသႅင်ငိုၼ်းၶမ်းၼႆႉ ၸွမ်းၼင်ႇမၼ်းလႆႈယွၼ်းသူးမႃးလႄႈ သဵတ်ႈတမ်ႇပျႃႉမမႁႃႇရႁမ်ႇၼႆႉ တီႈယူႇဢွင်ႈသဝ်းၵဝ်ၼႆႉ ႁႂ်ႈလႆႈၶႅမ်ႉၶႅမ်ႉၶိုၵ်ႉၶိုၵ်ႉ သပေႇႁႂ်ႈၽႂ်မီးဢၼ်မႃးတႅၵ်ႈလႆႈဝႃႈၼႆ သဵတ်ႈတမ်ႇပျႃႉမမႁႃႇရႁမ်ႇ ႁႂ်ႈမၼ်းလၵ်းလၵ်းလၢႆးလၢႆးဝႃႈ။ တၢင်းၵၢင်မၼ်း ၵၢင်ပဵၼ် 9 ယူႇသၼႃႇဝႃႈ၊ ၼႃႈတၢင်းပွတ်းမီး 8 ယူႇသၼႃႇဝႃႈၼႆ။ ၼႆႉပဵၼ်ဢွင်ႈလီဢွင်ႈၶႅမ်ႉ ႁိူၼ်းလီႁိူၼ်းၶႅမ်ႉၼႆၼႆႉ ပဵၼ်ပုၼ်ႈတႃႇၽႂ်ၼႆ ပဵၼ်ပုၼ်ႈတႃႇၸဝ်ႈတႃႇၼၵျွင်း။ ပဵၼ်ပုၼ်ႈတႃႇၽႂ်ၵေႃႈ တႃႇမႁႃႇၼႃႇရတၼႆႉၼႆႉ ယူႇသဝ်းဝႆႉၼၼ်ႉ။ ဢၼ်ၼႆႉ ပေႃႈၶုၼ်ၽီမၼ်း ပေႃႈမၼ်းၵေႃႈ ပေႃႈၶုၼ်ႁေႃၶမ်းၵေႃႈ ၸင်ႇဝႃႈ ႁဝ်းလူဝ်ႇႁဵတ်းပွႆးၶိုၼ်ႈႁေႃ ၵူၼ်းမိူင်းၵေႃႈ ဢွၼ်ၵၼ်ၸူမ်းႁေ ၸိူင်ႉၸႅင်ႈၽုင်ၼၢင်းဝႃႈ ပိူၼ်ႈမႃးဢၢပ်ႈႁႂ်ႈၼႆ ဢၢၼ်ႇႁူဝ်မိုၼ်ႇ ႁူဝ်မိုၼ်ႇမၼ်း ဢဝ်မႃးဢၢပ်ႈပၼ်မၼ်းၼႆႉ ၵူၺ်းၵႃႈ ၶဝ်မႃးႁဵတ်းပွႆးႁေ ၵႃႈၸၢတ်ႈၵႃႈသႅင်ၼႆႉ 7 ဝၼ်း 7 ၶိုၼ်းဝႃႈၼႆ ႁေႃ မေႃၸၢင်ႈၵႃႈၶဝ်မႃးၵႃႈႁေ ၵ ၵူၼ်းၶီႈပႅၵ်ႇၶဝ်မႃးပႅၵ်ႇၵေႃႈ ၶုၼ်ၸၢႆးမႁႃႇပၼႃႇတ ၶုၼ်ၸၢႆးမႁႃႇၼႃႇတၼႆႉ မၼ်းယုမ်ႉၶူၺ်ဢိတ်းဝႃႈ ၼႃႈမၼ်းသေလူင်ပႅတ်ႈဝႆႉ ယွၼ်ႉပိူဝ်ႈသင်ၼႆ မၼ်းမႃးတူၺ်းႁၢင်ႈႁေႃမၼ်းၼႆႉ ၶွင်မၼ်းယၢမ်ႈၸၢမ်ႇပူၺ်ႈလူၺ်ႈ မိူင်းၽီမႃး ၵႃႈပဵၼ် တီႈမိူင်းၽီ မၼ်းယၢမ်ႈၸၢမ်ႇပူၺ်ႈမႃး ၵူႈမဵဝ်းမဵဝ်း ဢၼ်ၶႅမ်ႉၼႆႉ မႃးႁၼ်ၶႅမ်ႉ တင်းၶႆႈၼႆၵေႃႈ မၼ်းဢမ်ႇပေႃးၶိုတ်းၸႂ်မၼ်းဝႃႈ။ ႁၼ်ၵူၼ်းၸိူဝ်းၼႆႉၵႃႈၼႆၵေႃႈ မၼ်းဢမ်ႇပေႃးလီတူၺ်းဝႃႈ။ မၼ်းဢမ်ႇယုမ်ႉသေဢိတ်းဢေႃႈၼႆ။ ၶုၼ်ႁေႃၶမ်းၵေႃႈ သမ်ႉဝႃႈ လုၵ်ႈၸၢႆးၵေႃႈဢမ်ႇယုမ်ႉ။ ၵူၼ်းမိူင်းတင်းသဵင်ႈၵေႃႈ ၶုၼ်ၸၢႆးႁဝ်းဢမ်ႇယုမ်ႉမႃးၼႆ ႁဝ်းတေႁဵတ်းႁိုဝ်ႁႂ်ႈမၼ်းယုမ်ႉၼႆ။ ႁဵတ်းဢႃႈ ၵူၼ်းပႅၵ်ႇၼႆႉ ၽႂ်မေႃပႅၵ်ႇၸိူင်ႉမႃးပႅၵ်ႇၼႆ ႁႂ်ႈလုၵ်ႈၸၢႆးၵေႃႈယုမ်ႉမႃးၼႆ။ ႁဵတ်းႁိုဝ်ၵေႃႈ မၼ်းဢမ်ႇယုမ်ႉၶူဝ်ဝႃႈ။ ၸူဝ်ႈၵႃႈမၼ်းပႆႇယုမ်ႉၼႆ ပွႆးႁဝ်းပႆႇၸုၼ်းတဵမ်ပႆႇလႆႈပေႃး လဵင်ႉဢႃႈၼႆ။ ၶုၼ်ႁေႃၶမ်းၵေႃႈ မီးယႂ်ႇမီးၼမ် လဵင်ႉႁဵတ်းပွႆး 7 ဝၼ်း 7 ၶိုၼ်းၵေႃႈ လဵင်ႉမူတ်းမူတ်း ၵူၼ်းမိူင်းၼႆႉ။ သႂ်ႇၵႂႃႇသႂ်ႇၶိုၼ်း ႁဵတ်းလႆႈမႃး လၢႆပီၼႆႉ လႆႈမႃး 7 ပီဝႃႈ။ ၸၢႆးၼႆႉ ဢမ်ႇယုမ်ႉသေဢိတ်းဝႃႈၼေႃႈ။ ၵမ်းလိုၼ်းမႃး ၶုၼ်ဢိၼ်းဝႃႈ ဢေႃႈ မၼ်းၼႆႉပၼ်ပိူၼ်ႈႁုၵ်းၸႂ်ၸွမ်းမၼ်းၼႆႉၼႄႇ။ မိူဝ်ႈမၼ်းယူႇမိူင်းၽီၼႆႉ မၼ်းယၢမ်ႈတူၺ်းသင်ဢႃႈ ဢၼ်ထုၵ်ႇၸႂ်မႅၼ်ႈၸႂ်မၼ်းၼႆႉ ၸိူဝ်းၶုၼ်ၽီၸိူဝ်းၼႆႉ ၸိူဝ်းပဵၼ်ၶုၼ်ၽီၵၼ်ႇထပၼႆႉ။ ၶုၼ်ၽီၵၼ်ႇထပၼႆႉ မၼ်းပဵၼ်ၶုၼ်ၽီယၢင်ႇၼႆ သင်ပဵၼ်သင်ၵေႃႈ မၼ်းပဵၼ်ၶုၼ်ၽီသတဵၵ်ႈသျူဝ်းၶႃႈၼႄႇ။ ၶုၼ်ၽီယၢင်ႇၵေႃႈ ၶဝ်မေႃၵႃႈမေႃဝႅၼ်ၼၼ်ႉ ၶုၼ်ၽီသတဵၵ်ႈသျူဝ်းၼေႃႈ။ ၸိူဝ်းသူၶုၼ်ၽီသတဵၵ်ႈသျူဝ်းၸိူဝ်းၼႆႉၼေႃႈ မၼ်းယၢမ်ႈတူၺ်းသင်ဢႃႈ မိူဝ်ႈမၼ်းယူႇမိူင်းၽီ။ ဢေႃႈ မၼ်းၵျိူၵ်ႈၼင်ႇၼႆဢႃႈၸဝ်ႈၼႆ။ ၸိူဝ်းသူလူင်းဢႃႈ လူင်းၵႂႃႇၼွမ်းမၼ်းၼႆႉ ၵႂႃႇၵႃႈၼႄမၼ်းလႃႈၼႆ။ ၽိူဝ်ႇဝႃႈမႃးၵႃႈလၢႆးၽီ မၼ်းၶႂ်ႈၶူဝ်ၼၼ်ႉၼႃႇ မၼ်းၸင်ႇတေယုမ်ႉဝႃႈၼႆ။ ၽိူဝ်ႇဝႃႈႁၼ်မၼ်းယုမ်ႉယဝ်ႉၼႆ ၽႂ်ၽႂ်ၵေႃႈဝႃႈ ဢူဝ်း ၸဝ်ႈႁဝ်းယုမ်ႉယဝ်ႉၼႆ ဢွၼ်ၵၼ်ၸူမ်းတင်းမၢၼ်ႈတင်းမိူင်းဢေႈ။ ဢဝ်သႅဝ်းႁူဝ်ၶဝ် ၶဵၼ်းႁူဝ်ၶဝ်ၼႆႉ ဝိုတ်ႉၶိုၼ်ႈၼိူဝ်ၽႃႉ ႁႂ်ႈတူပ်းမိုဝ်း ဢွၼ်ၵၼ်ၸူမ်း ႁႂ်ႈပွႆးၶဝ်ၸင်ႇတေယဝ်ႉၵႂႃႇဝႃႈၼႆၼေႃႈ။ ပေႃးၸိူင်ႉဝႃႈ ၸိူင်ႉၼၼ် ယူႇသဝ်းမႃး မၼ်းၵေႃႈ ယူႇၵႂႃႇၼႂ်းႁၢင်ႈၼႂ်းႁေႃ မၼ်းၶိုၼ်းႁေႃးတြႃးၼႄ ၵူၼ်းမၢင်ၵူၼ်းမိူင်းၶဝ် ယွၼ်ႉပိူဝ်ႈသင် ၵဝ်သမ်ႉလႆႈပဵၼ်ၸိူင်ႉၼႆ လႆႈယူႇၶိုၵ်ႉၶိုၵ်ႉၶၢႆႉၶၢႆႉ ပဵၼ်ၼင်ႇၼႆၼႆႉ ယွၼ်ႉပိူဝ်ႈ ၸၢတ်ႈၵွၼ်ႇဝၼ်းလင်ၼႆႉ မၼ်းသမ်ႉတွင်းၸၢတ်ႈမၼ်းဝႃႈ ၸၢတ်ႈၵွၼ်ႇဝၼ်းလင် မၼ်းလႆႈလူႇၵျွင်းမႆႉဢေႃႈမႃး လႆႈလူႇသင်မႃးၵေႃႈ လႆႈလူႇတၢၼ်းၵျွင်းမႆႉဢေႃႈမႃး ယွၼ်ႉပိူဝ်ႈလႆႈလူႇတၢၼ်းသၢင်ႇၵၢၼ်းလႄႈ ၸင်ႇဝႃႈ တူၼ်ႈပတေႇသႃႇၵေႃႈ ဢွၵ်ႇမႃး ၶူဝ်းပူႇ ၶူဝ်းၽေး ၶူဝ်းၽႅၼ်ႇ ၸိူဝ်းၼႆႉ ဢွၵ်ႇမႃးတင်းတူၼ်ႈတင်းတူၼ်ႈၼႆႉ ၽႂ်ၵေႃႈဢဝ် ပိတ်းဢဝ်ၼုင်ႈၵေႃႈ မၼ်းမူတ်းသဵင်ႈလႆႈ ဝႃႈၼႆၼေႃႈ။ ၼႆႉပဵၼ်ၽွၼ်းလီသင်ၼႆ ၽွၼ်းလီလႆႈလူႇၵျွင်းၼႆႉ ၽွၼ်းလီလႆႈလူႇသင် လႆႈလူႇၵျွင်း ႁဵတ်းၼႆ မၼ်းၵေႃႈဢွၼ်ႁႂ်ႈၵူၼ်းမိူင်းမၼ်း ၵိၼ်ၵိၼ်လူႇလူႇႁေ ၸႂ်ႉပိူၼ်ႈႁပ်ႉသိၼ်ၼႆႉ ႁဵတ်းၽႃႇဝၼႃႇၼႆႉ ပဵၼ်ၶုၼ်ဢုပ်ႉမိူင်းၵႂႃႇ။ ၵႃႈပဵၼ်မိူင်းၽီၵေႃႈ သမ်ႉၶိုၼ်းၵိုၼ်းဝႃႈ ယွၼ်ႉပိူဝ်ႈမီးၵူၼ်းမီးသိၼ် ႁင်းၽႂ်ႁင်းမၼ်း ဢမ်ႇႁႃလၵ်ႉၵၼ် ဢမ်ႇႁႃၸူၼ်ၵၼ် ၸိူဝ်းၼၼ်ႉ ဢမ်ႇႁဵတ်းယဝ်ႉၼႆ ပဵၼ်ၵူၼ်းမီးသိၼ်မၼ်ႈ ႁင်းၽႂ်ႁင်းမၼ်းၼႆႉ ၶုၼ်မႁႃႇပၼႃႇတၼႆႉၵေႃႈၼႆႉ ဢွၼ်ဢဝ်ၵူၼ်းမိူင်း ပဵၼ်ၵူၼ်းမီးသိၼ်မီးထမ်းၼႆႉ မိူင်းၽီသမ်ႉၶိုၼ်းၵိုၼ်းၼႆႉ မၼ်းၵေႃႈၶိုၼ်း လူႉႁၢႆတၢႆၵႂႃႇ ၼွၼ်းၽေးၵႂႃႇယဝ်ႉၼႆၵေႃႈ သမ်ႉၶိုၼ်းလႆႈမိူဝ်းပဵၼ်ၵၼ်ၼႆႉ ၶိုၼ်းမိူဝ်းၽႅဝ်မိူင်းၽီၵူၺ်း။ ငရၢႆးဢၼ်ဝႃႈၼၼ်ႉၼႆႉ တိုၼ်းမႃးၵၢႆသေဢိတ်းယဝ်ႉ ဝႃႈၼႆ။ ၸဝ်ႈတႃႇၼၵျွင်း ဢၼ်ဝႃႈၼၼ်ႉ တီႈယူႇၶဝ်ၼၼ်ႉ မၼ်းၸိုဝ်ႈတီႈငရၢႆး မၼ်းပဵၼ်တီႈလႄႇၸၢမ်ႇပူၺ်ႈ မိူင်းၵူၼ်းမိူင်းၽီ သိူဝ်းလူၼ်းၸိူင်ႉၼၼ်ၵူၺ်းၼႆ။ ထိုင်မႃး ၸၢတ်ႈၵမ်းလိုၼ်းသုတ်းၼႆႉ မႃးပဵၼ်တမ်ႈတီႈမိူင်းၽတ်ႉတိယ မိူင်းဢၼ်ၵေႃႈ သမ်ႉမႃးပဵၼ်လုၵ်ႈၸၢႆးသထေးၽတ်ႉတိယ မႃးပဵၼ်လုၵ်ႈၸၢႆးၽႂ်ၵေႃႈ သထေးၽတ်ႉတိယ မၼ်းၵေႃႈႁၵ်ႉမီးလုၵ်ႈၸၢႆးလဵဝ်ၵူၺ်း မီးလုၵ်ႈၸၢႆးလဵဝ် ႁၵ်ႉဝႃႈႁၵ်ႉဢေႃႈ ၸူးႁဵတ်းသင်ပၼ် ႁဵတ်းပၼ်လုၵ်ႈၸၢႆးမၼ်း ႁေႃသၢမ်လင်ဝႃႈ ႁေႃလၢႆလင်ၼေႃႈ။ ပဵၼ်ၼင်ႇၶိုဝ်းၸဝ်ႈသိတ်ႉထၢတ်ႈ မီးႁေႃသၢမ်လင်ၼႆႉ ဢၼ်ပဵၼ်ၸၢႆးၽတ်ႉတိယၼႆႉၵေႃႈ မီးႁေႃသၢမ်လင် ၸၢႆးၽတ်ႉတၸိၼႆႉၵေႃႈ မီးႁေႃသၢမ်လင်ဢႃႈ။ ၸၢႆးယသၼႆႉၵေႃႈ မီးႁေႃသၢမ်လင် ၸိူင်ႉၼင်ႇ ၼေႃႇၶမ်းၽြႃးပဵၼ်ၸဝ်ႈႁွင်ႉၵေႃႈ ၼေႃႈ ၸၢႆးၽတ်ႉတၸိၼႆႉၵေႃႈ ပေႃႈမၼ်းႁၵ်ႉမၼ်းၼႃႇ ႁဵတ်းပၼ်ႁေႃၶၢဝ်းမႆႈ ၶၢဝ်းၵၢတ်ႇ ၶၢဝ်းၽူၼ်ၼႆႉ ပေႃးႁေႃၶၢဝ်းၵၢတ်ႇၼႆႉ ပေႃးၶဝ်ယူႇၼႂ်းႁေႃၶၢဝ်းၵၢတ်ႇၼၼ်ႉၵေႃႈ ဢုၼ်ႇလီဢုၼ်ႇငမ်း ပေႃးႁေႃၶၢဝ်းၽူၼ်ၼႆႉၵေႃႈ ၶဝ်ၵေႃႈယူႇၼႂ်းႁေႃၶၢဝ်းၽူၼ်ၵေႃႈ သဵင်ၽူၼ်ၵေႃႈ ဢမ်ႇလႆႈငိၼ်း ပေႃးႁေႃၶၢဝ်းမႆႈၼႆႉၵေႃႈ ယူႇၼႂ်းႁေႃၶၢဝ်းမႆႈၵေႃႈ ၵၢတ်ႇၵၢတ်ႇယဵၼ်ယဵၼ်ၼႆႉ ဢမ်ႇလႆႈႁွၼ်ႉ ဢမ်ႇလႆႈမႆႈၼႆ ႁဵတ်းပၼ်ၼႆၵေႃႈမႄႈ ၸၢႆးၽတ်ႉတၸိၼႆႉၵေႃႈ တေယူႇတီႈႁေႃ ယူႇၸွမ်းၸိူင်ႉၸႅင်ႈၽုင်ၼင်ႇ မၼ်းၵေႃႈၸွမ်းၽုင်ၵမ်ႇပႃႇရမီႇမၼ်းမီးၼၼ်ႉၼႆႉ 4 လိူၼ် 4 လိူၼ် မၼ်းႁဵတ်းပွႆးၶၢႆႉႁေႃမႂ်ႇဝႃႈၼႆ ႁဵတ်းပွႆးၶၢႆႉႁေႃဝႃႈ 4 လိူၼ် 4 လိူၼ်ၼႆႉ ႁဵတ်းသင်ၵေႃႈ ႁဵတ်းပွႆးၶၢႆႉႁေႃၶႃႈ။ ဢူဝ်း ဢဝ်ၸိူင်ႉၸဵမ်ၽုင်ၼၢင်း မႃးၵႃႈၵႃႈမႅပ်ႈမႅပ်ႈ ႁဵတ်းတွႆႇပုင်ႇတွင်ႇမွင်းသဵင်ႈ ႁဵတ်းၶိုၵ်ႉၶိုၵ်ႉၶၢႆႉၶၢႆႉ ၼုင်ႈၶူဝ်းမႂ်ႇလဵင်ႉမႂ်ႇ ၸိူင်ႉၸဵမ်ၽုင်ၼၢင်းမၼ်းၵေႃႈ ၼုင်ႈၶူဝ်းမႂ်ႇလဵင်ႉမႂ်ႇ ပေႃးၸမ်ထိုင် 4 လိူၼ်ယဝ်ႉၼႆ ၵူၼ်းၼႆႉ သမ်ႉပေႃးမွင်းလူင်းပႅတ်ႈဝႆႉ မွင်းႁၢင်ႈၼႆ မွင်းတူၺ်း ၸဝ်ႈတႃႇၼၵျွင်း တေၶၢႆႉၶိုၼ်ႈႁိူၼ်းမႂ်ႇ။ မွင်းတူၺ်းၽႂ်ၵေႃႈ ၸဝ်ႈတႃႇၼၵျွင်းၼႆႉ ႁိူၼ်းၶဝ်ၼႆႉၵေႃႈ ၶႅမ်ႉၶႅမ်ႉလႅပ်ႈလႅပ်ႈၼၼ်ႉ ၵမ်းၼႆႉ လဵင်ႉလဵင်ႉလူလူပိူၼ်ႈၼႆႉ ပိူၼ်ႈၵေႃႈလႆႈၵိၼ်လႆႈယဵမ်ႈၸွမ်း ပိူၼ်ႈႁၵ်ႉႁၵ်ႉပႅင်းပႅင်းမၼ်းၼႃႇ ၵမ်းၼႆႉ ၵႂႃႇထႂ်ၵေႃႈ ပိူၼ်ႈၸူမ်းတွၼ်ႈမၼ်း ၸၢႆးၽတ်ႉတသီးၼႆႉ 4 လိူၼ် 4 လိူၼ်ၶိုၼ်း ႁေႃမႂ်ႇပိူၼ်ႈမႃးတူၺ်း ၸၢတ်ႈတူၺ်းသဵင်ႈ ႁႂ်ႈၵူၼ်းမိူင်းၽတ်ႉတယႃႇၼႆႉၵေႃႈ ပျေႃႇၸႂ်ယွၼ်ႉပိူဝ်ႈမၼ်း။ ၵမ်းၼႆႉ ထိုင်မႃးၼင်ႇဝၼ်းၼိုင်ႈၼႆႉ ထိုင်ၺႃးဝၼ်းတေၶိုၼ်ႈႁေႃ 4 လိူၼ်လႆႈမႃးယဝ်ႉၼႆႉ ၶၢဝ်းမႆႈ ၶၢဝ်းၵၢတ်ႇ ၶၢဝ်းၽူၼ်ၼႆႉ ၶၢဝ်းမိူဝ်ႈတေၸၢပ်ႈၵၼ်ၼၼ်ႉ မၼ်းၶိုၼ်ႈႁေႃမႂ်ႇမၼ်း ပွၵ်ႈၼႆႉ ၵူၼ်းမႃးတူၺ်းမၼ်းၼႆႉ သမ်ႉဢမ်ႇမီးဝႃႈ။ မၼ်းၵေႃႈၸင်ႇထၢမ်ယၢင်ႇ ဢေႈ ပွႆးႁဝ်းပီႈ လိူၼ်ၼႆႉ ႁဝ်းၶိုၼ်ႈႁေႃမႂ်ႇၼႆႉ သမ်ႉႁႅင်းႁိူဝ်ႈႁိူဝ်ႈႁေ ပေႃႈသထေးၵေႃႈ သမ်ႉဢမ်ႇမီး ၶဝ်ၵႂႃႇထႂ်မူတ်း ၵူၼ်းႁိူၼ်း ၵူၼ်းႁဵတ်းၵၢၼ်ႁဝ်းၸိူဝ်းၼႆႉၵေႃႈ ၵႂႃႇထႂ်မူတ်း ၵူၺ်းမီးၸိူဝ်းသူၸိူဝ်းၼႆႉၵေႃႈယဝ်ႉ ပွႆးႁဝ်း မၼ်းပဵၼ်ၵိုၼ်းသင်ဢေႈ ၵူႈပွၵ်ႈလႆႈၵိုၼ်းၵိုၼ်းဢဝ် ၵူၼ်းပေႃးယဵပ်ႇႁူဝ်ၵၼ်ၼႆၼေႃႈ ပွၵ်ႈၼႆႉ ႁႅင်းႁႂ်ႈဢမ်ႇမီးၵူၼ်း ၵမ်းၼႆႉ ၸိူဝ်းႁဵတ်းဝေႇယႃႇဝိတ်ႉသမၼ်းၼၼ်ႉ ၸင်ႇဝႃႈ ဢေႃႈ ၼႆ မိူဝ်ႈ ယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်း ၵေႃးတမ ၽႅဝ်မႃးတီႈမိူင်းၽတ်ႉတိယႁဝ်းဢေႈ မႃးႁေႃးတြႃးၼႂ်းၵၢင်ဝဵင်းၼၼ်ႉ ႁဵတ်းမၼ်ႇတပ်ႉၵိလႃး ႁေႃးတြႃးဝႆႉဝႃႈ ၵႃႈပဵၼ်ၵူၼ်းမိူင်းတင်းသဵင်ႈၵေႃႈ ဢွၼ်ၵၼ်ၵႂႃႇထွမ်ႇတြႃးယူႇယဝ်ႉ ဝႃႈၼႆၼေႃႈ။ ဢေႃႈ ၵွပ်ႈပိူဝ်ႈၸိူင်ႉၼႆ ၼႆၵေႃႈမႄႈ သမ်ႉဝႃႈ မၼ်းပဵၼ်ၵူၼ်းဢၼ်ဢမ်ႇမီးပႃႇရမီႇၼႆတႄႉ ဢေႃႈ ၵွပ်ႈပွႆးၵေႃႈဢမ်ႇၶိုၼ်ႈၼႆ ယွၼ်ႉပိူဝ်ႈၽြႃးပဵၼ်ၸဝ်ႈၵေႃးတမ မႃးၵဝ်းယဝ်ႉၼႆ သမ်ႉဝႃႈပဵၼ်ၵူၼ်းမီးၸႂ်ၼႂ်းၼႆတႄႉ ႁူႉၵႃႈမၼ်းတေဝႃႈၼႆ ၸွင်ႇတေဝႃႈဢမ်ႇဝႃႈ။ ၵူၺ်းၵႃႈ ၸၢႆးၽတ်ႉတသီႇၼႆႉတႄႉ သမ်ႉဢမ်ႇႁဵတ်းၼၼ် မၼ်းၶိုၼ်ႈမိူဝ်းယူႇၼိူဝ်ႁေႃသုင်သုင်မၼ်းၼၼ်ႉလႄႈ လွမ်တူၺ်းၵႂႃႇတၢင်းၼႂ်းၵၢင်ဝဵင်းၼၼ်ႉ ဢေႃႈ ႁၼ်သုမ်ႉမၼ်ႇတပ်ႉၽြႃးပဵၼ်ၸဝ်ႈ ဢၢႆႈၵူၼ်းၼင်ႈ သမ်ႉပေႃးၶပ်ႉ တပ်ႉၵၢပ်ႈၵၢၼ် တပ်ႉၵၢပ်ႈႁဵတ်းတင်းသီႇၼႃႈသီႇၽၢႆႇ တဵတ်ႈတဵတ်ႈယဵၼ်ယဵၼ် ႁဵတ်းထွမ်ႇတြႃးဢၼ်ၽြႃးပဵၼ်ၸဝ်ႈဝႆႉ။ ဢေႃႈ မၼ်းၵေႃႈဝႃႈ ဢူဝ်း ၵဝ်ႁဵတ်းပွႆး ၵူၼ်းၼႆႉဢမ်ႇၼမ်တင်းၶႃႈ ဢွၼ်ၵၼ်ဢူၼ်ႈဢူၼ်ႈမေႃးမေႃး ႁွင်ႉလၢတ်ႈသင်ၵၼ် သမ်ႉပေႃးဢမ်ႇငိၼ်းၼႆ ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ၵုင်ႇမၼ်းၸဝ်ႈၼႆႉယႂ်ႇတႄႉ ၽုင်းမၼ်းၸဝ်ႈယႂ်ႇတႄႉ ၵူၼ်းၼမ်တင်းၶႃႈ ၽႂ်ၵေႃႈဢမ်ႇဢူၼ်ႈမေႃးၼေႃႈ လီဢၢမ်းတႄႉတႄႉ ပေႃးပဵၼ်ၼႆ ၽြႃးပဵၼ်ၸဝ်ႈ ၵေႃႉဢၼ်မီးၸိုဝ်ႈသဵင်ယႂ်ႇႁေ ၵုင်ႇမုၼ်သတၢင်းယႂ်ႇၼၼ်ႉ ၽႅဝ်မႃးမိူင်းႁဝ်း ၵဝ်သမ်ႉပဵၼ်လုၵ်ႈၸၢႆးသထေး သရေႇၼႃႈမိူင်းၵေႃႉၼိုင်ႈႁေ ၸမ်ဝႃႈ ၵဝ်ဢမ်ႇၵႂႃႇႁပ်ႉၼႆတႄႉ ဢမ်ႇသၢင်ႇထုၵ်ႇဝႃႈ ၸွင်ႇတေသၢင်ႇထုၵ်ႇ။ ပိူၼ်ႈတေဝႃႈ ၵဝ်ပဵၼ်ၵူၼ်းဢမ်ႇႁူႉၶေႃႈဢဝ်ၼႆ။ ဢေႃႈ ပေႃးပဵၼ်ၼႆ ၵႃႈ ႁဝ်းဢွၼ်ၵၼ်ၵႂႃႇၼႆ ဢွၼ်တၢင်းၸိူင်ႉၸဵင်ၽုင်ၼၢင်းမၼ်းၼႆႉ ၼုင်ႈၶူဝ်းမႂ်ႇလဵင်ႉမႂ်ႇႁေ ဝၼ်းၶိုၼ်ႈႁေႃၵေႃႈ မၼ်းၵေႃႈၼုင်ႈၶူဝ်းမႂ်ႇလဵင်ႉမႂ်ႇ ထုၵ်ႇၼမ်ႉႁွမ်ၼမ်ႉသႃ လီလီငၢမ်းငၢမ်းႁေ ၵႂႃႇတီႈၼင်ႈၽြႃးပဵၼ်ၸဝ်ႈႁေႃးတြႃးၼၼ်ႉ မၼ်းၵေႃႈၵႂႃႇ ဢမ်ႇလႆႈၶဝ်ႈၵႂႃႇၼႂ်းၵၢင်ပိူၼ်ႈ ၵႂႃႇယူႇဢိင်ၸိင်ႇၵူၼ်းပိူၼ်ႈ တီႈဢမ်ႇမီးၵူၼ်းၼႆႉ ယူႇတီႈၸဵင်ႇမၼ်းၼႆႉ ထွမ်ႇၼင်ႈတြႃး ၽြႃးပဵၼ်ၸဝ်ႈႁေႃးၼၼ်ႉၼႆႉ ယွၼ်ႉပိူဝ်ႈသင် မၼ်းသမ်ႉမီးၸႂ်ၶႂ်ႈဢွၵ်ႇၵႂႃႇထွမ်ႇတြႃးၼႆႉ ယွၼ်ႉပိူဝ်ႈမၼ်းယွၼ်းသူးဝႆႉ ယွၼ်ႉပိူဝ်ႈလႆႈႁဵတ်းဝႆႉၵေႃႈ ယွၼ်းသူးဝႆႉ လတ်းတေႃးလူင်ပဵၼ်ဢၼ်တီႈမီးၼႆႉ ၵမ်းလိုၼ်းမႃးၼႆႉ ႁႂ်ႈလႆႈႁူႉႁၼ်တြႃးသေၵမ်းၼႆႉ ယွၼ်ႉပိူဝ်ႈဝႃႈ ယွၼ်းသူးဝႆႉၸိူင်ႉၼႆၼႆႉ သမ်ႉဝႃႈဢမ်ႇယွၼ်းသူးဝႆႉၼႆႉ ၸွင်ႇတေၶႂ်ႈၵႂႃႇႁဵတ်းၵၢၼ်တြႃး ၸွင်ႇတေၶႂ်ႈၵႂႃႇထွမ်ႇတြႃး ဢမ်ႇၶႂ်ႈၵႂႃႇထွမ်ႇ ယွၼ်ႉပိူဝ်ႈၸိူင်ႉၼၼ် မၼ်းၵေႃႈၵႂႃႇထွမ်ႇတြႃးႁေ ၸဝ်ႈတႃႇၼၵျွင်းၼၼ်ႉၼႆႉ ၼင်ႈထွမ်ႇတြႃး ၸူဝ်ႈၵႃႈၽြႃးပဵၼ်ၸဝ်ႈႁေႃးတြႃးယဝ်ႉၵူၺ်း တူၵ်းပဵၼ်ရႁၼ်းတႃႇၵႂႃႇၵမ်းသိုဝ်ႈဝႃႈ။ မၢၵ်ႇၵွၵ်ႇဢမ်ႇတၼ်းဢွၵ်ႇယူႇၼေႃႈ ယေႃးၵီႇၶဝ်ၼေႃႈ။ ၼင်ႇၸိူဝ်းသူၵေႃႈႁဝ်းၼႆႉ ႁဝ်းဢမ်ႇလႆႈလူႇၵျွင်းမႃးၵၼ်ၼႆႉ ၸၢတ်ႈၵွၼ်ႇဝၼ်းလင်ၼေႃႈ။ ယွၼ်ႉပိူဝ်ႈၼၼ် မၢၵ်ႇၵွၵ်ႇႁဝ်း ႁူၺ်ႇယႂ်ႇႁူၺ်ႇလူင်ၸႃႉ။ တႄႇဝႃႈ ၸဝ်ႈတႃႇၼၵျွင်းၼၼ်ႉၼႃႇ ပေႃးႁူႉႁၼ်တြႃးၼႆၵေႃႈ ႁၼ်ၵႂႃႇငၢႆႈငၢႆႈလူမ်လူမ်ၵူၺ်းဝႃႈ။ ၸႂ်ႈႁႃႉ။ ၵူၺ်းၸိုင်ဝႃႈ မၼ်းထွမ်ႇတြႃး ႁၼ်ပဵၼ်လူႉသုတ်းၵႂႃႇ ပဵၼ်ရႁၼ်းတႃႇၼႆႉ ပၢင်ပွႆးတြႃးၵေႃႈ ယဝ်ႉတူဝ်ႈၵႂႃႇ။ ၵႃႈပဵၼ်ပရိသတ်ႈတင်းသဵင်ႈ ပိူၼ်ႈဢွၼ်ၵၼ်မိူဝ်းၵေႃႈ ၸၢႆးၽတ်ႉတသီႇၼႆႉ ဢမ်ႇပႆႇမိူဝ်း ၼင်ႈဝႆႉ ပိူဝ်ႈပိူၼ်ႈလူႉၵူၼ်းႁၢင်ႈၵႂႃႇမူတ်းယဝ်ႉၼႆ မၼ်းၶဝ်ႈၵႂႃႇၸူးၽြႃးပဵၼ်ၸဝ်ႈ ၵႂႃႇၶဝ်ႈၽဝ်ႈဝႆႈသၢႆ ၸွင်ႇမႄႈ ပေႃႈသထေးမၼ်း ၽတ်ႉထိယႃႇၼႆၼၼ်ႉၵေႃႈ မီးဝႆႉဢိင်ၽြႃးပဵၼ်ၸဝ်ႈၼၼ်ႉ။ ၽြႃးပဵၼ်ၸဝ်ႈၵေႃႈဝႃႈ ဢိူဝ်ႈ သထေးလူင်ဢိူၺ်းၼႆ ၼႆႉပဵၼ်လုၵ်ႈၸၢႆးမႂ်းၼႆ။ ယၢမ်းလဵဝ် မႂ်းၶႂ်ႈသိုပ်ႇႁၼ်လုၵ်ႈၸၢႆးမႂ်းဝႃႈၼႆ။ သထေးလူင်ဝႃႈ ဢေႃႈ ၶႂ်ႈႁၼ်ၶႃႈဢိူဝ်ႈ တိုၼ်းဝႃႈဢမ်ႇၶႂ်ႈပၼ်ၽၢတ်ႇတႃၶႃႈ။ ဢိူဝ်ႈ သင်ဝႃႈမႂ်းၶႂ်ႈသိုပ်ႇႁၼ်လုၵ်ႈၸၢႆးမႂ်း ပေႃးၼႆၸိုင် ပေႃးဝႃႈမႂ်းတေဝႆႉႁႂ်ႈမၼ်းယူႇမိူင်း ယူႇပဵၼ်ၽဝၵူၼ်းၼႆၼႆႉ မၼ်းယူႇႁိုင် မၼ်းလူဝ်ႇဢဝ်ၼိပ်ႉပၢၼ်ႇဢေႃႈ။ ယွၼ်ႉပိူဝ်ႈသင်ၼႆ လုၵ်ႈၸၢႆးမႂ်း မႃးထွမ်ႇတြႃးဢေႃႈ မၼ်းပဵၼ်ရႁၼ်းတႃႇၵႂႃႇယဝ်ႉဝႃႈ။ သင်ဝႃႈမႂ်းၶႂ်ႈႁၼ်လုၵ်ႈၸၢႆးမႂ်းထႅင်ႈယူႇ ပေႃးၼႆၸိုင် မႂ်းလူဝ်ႇႁႂ်ႈမၼ်းၼုင်ႈၽႃႈလိူင်သၢင်ႇၵၢၼ်း လူဝ်ႇပဵၼ်ရႁၢၼ်းယဝ်ႉ။ ၵၢင်ၸႂ်မႂ်းတေဝႃႈႁိုဝ်ၼႆ ပေႃႈၶဝ်ၵေႃႈသမ်ႉပဵၼ်သေႃးတႃႇပၢၼ်ႇၵေႃႈ ဢေႃႈ ၸူမ်းၶႃႈယဝ်ႉ။ လုၵ်ႈၸၢႆးၶႃႈၼႆႉ ဢူႈမုၼ်ၽုင်းယႂ်ႇတႄႉ ႁဝ်းၵေႃႈႁၵ်ႉၶဝ် မၼ်းဢမ်ႇလႆႈမႆႈၸႂ်သင်။ တူၺ်းလူး ဝၼ်းမၼ်းမႃးထွမ်ႇတြႃးၵေႃႈ မႃးထွမ်ႇဢဝ်ပွၵ်ႈလဵဝ်ၵူၺ်း ဢမ်ႇလႆႈယၢပ်ႇၸႂ်သင်ဢေႃႈ။ ၼုင်ႈၶူဝ်းမႂ်ႇလဵင်ႉမႂ်ႇ လႆႈပဵၼ်ၽဝရႁၼ်းတႃႇၵႂႃႇၼႆၵေႃႈ ၸူမ်းၶႃႈယဝ်ႉ။ ၶႃႈၵေႃႈပဵၼ်ပေႃႈၵေႃႈ ဢၼုၺၢတ်ႈပၼ်ၵမ်းသိုဝ်ႈယဝ်ႉၼႆ ၸင်ႇဝႃႈ ၵူၼ်း ပုၵ်ႉၵူဝ်ႇၸဝ်ႈတႃႇၼၵျွင်း ဢၼ်ဝႃႈၼႆႉ ၶႂ်ႈႁဵတ်းသင်ၼႆၵေႃႈ ဢမ်ႇမီးဢၼ်ႁၢမ်ႈတၢပ်ႈဝႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ မၢင်ၸိူဝ်း မၢင်ၸိူဝ်း လုၵ်ႈၶဝ်လၢင်းၶဝ် ၶႂ်ႈၵႂႃႇႁဵတ်းမဵဝ်းၼၼ်ႉမဵဝ်းၼႆႉၼႆ ဢူႈမႄႈဢမ်ႇပၼ်ႁဵတ်း၊ ၶႂ်ႈၵႂႃႇႁဵတ်းၽဝရႁၢၼ်းၼႆ ဢူႈမႄႈဢမ်ႇပၼ်ႁဵတ်းၼႆ ႁၢမ်ႈတၢပ်ႈဝႆႉ။ ၵူၺ်းၵႃႈ ၼင်ပဵၼ်ၸဝ်ႈတႃႇၼၵျွင်းၼႆႉ ၵေႃႉပဵၼ်ပေႃႈမႄႈပီႈၼွင်ႉၵေႃႈ ၽွမ်ႉၸွမ်းၵမ်းသိုဝ်ႈ ၽႂ်ၵေႃႈဢမ်ႇႁႄႉဢမ်ႇၵၢင်းလႆႈဝႃႈၼႆ။ မၼ်းမီးၽုင်းယႂ်ႇ။ ပေႃးတေဝႃႈ ၽြႃးပဵၼ်ၸဝ်ႈၵေႃႈ ႁွင်ႉဢဝ်မၼ်း ဢေႇႁိ ၽိၵ်ႉၶု မၼ်းၵေႃႈပဵၼ်ရႁၢၼ်း ၼုင်ႈၽႃႈလိူင်သၢင်ႇၵၢၼ်း ၵႂႃႇၸွမ်းၽြႃးပဵၼ်ၸဝ်ႈ တေၶိုၼ်းပွၵ်ႈမိူဝ်းၵႂႃႇႁႃႁေႃးတြႃး တၢင်းမိူင်းသႃႇဝတ်ႉထိ ယႃႇၸၵျူဝ်ႇၸိူဝ်းၼၼ်ႉၼႆ မၼ်းၵေႃႈၸွမ်းမႃး ၶဝ်လႆႈမႃးၶၢမ်ႈၼမ်ႉၵၢင်းၵႃႇ ဝႃႈၵႃႈဝႆႉ။ ၽြႃးပဵၼ်ၸဝ်ႈၵေႃႈ ပိူၼ်ႈဢွၼ်ၵၼ်ပႂ်ႉႁပ်ႉဢေႃႈ။ ၸဝ်ႈၽတ်ႉတသီႇၼႆႉ မၼ်းၸဝ်ႈၽႅဝ်မႃးတီႈႁိမ်းၽင်ႇၼမ်ႉ ဢၼ်တၢင်းဢိင်းတႃႈႁိူဝ်း မႃးၼင်ႈတႂ်ႈတူၼ်ႈမႆႉ ၶဝ်ႈၽြႃးသမႃႇပတ်ႉမၼ်း။ ဢေႃႈ ဢၵျွင်းဝႃႈ ၽဝရႁၢၼ်း တြႃး ဢၼ်ဝႃႈ ၼမ်ႉၸဵမ်းထၢၼ်ႇတြႃးၼႆႉၼႆႉ မၼ်းၶႅမ်ႉလႅပ်ႈတႄႉလူင်ဢေႃႈ။ မၼ်းၵေႃႈမႃးၼင်ႈသမႃႇပတ်ႉ ဢဝ်လွင်ႈၵတ်းယဵၼ်မၼ်း လပ်းႁူလပ်းတႃ တူၺ်းတြႃးၼႂ်းတူဝ်ၼႆႉ မၼ်းယဵၼ်ၸႂ် ၸွင်ႇၸႂ်ႈဢမ်ႇၸႂ်ႈ။ မၼ်းၶိုၼ်းမႃးဝူၼ်ႉတူၺ်း မိူဝ်ႈမၼ်းပဵၼ်လုၵ်ႈၸၢႆးသထေး ႁဵတ်းပွႆးၶိုၼ်ႈႁေႃလူင်းႁေႃၼၼ်ႉ ၵမ်းၵေႃႉၼႆႉႁဵတ်းမဵဝ်းၼႆႉ ဢမ်ႇသၢင်ႇထုၵ်ႇ၊ ၵေႃႉၼႆႉႁဵတ်းမဵဝ်းၼႆႉ ဢမ်ႇသၢင်ႇထုၵ်ႇၼႆ သုၵ်ႉၸႂ် ႁူင်ႇၸႂ်လူင်းပႅတ်ႈဝႆႉၼႆ။ ဢေႃႈ ၸင်ႇလႆႈမႃးပဵၼ်ရႁၢၼ်းၼႆႉ ဢမ်ႇမီးၸႂ်ၼွင်ႇၸႂ်ၼဵဝ်ႈသင်ယဝ်ႉ။ ဢေႃႈ ၵတ်းယဵၼ်ၸႂ်တႄႉ လွတ်ႈလႅဝ်းတႄႉၼႆ မၼ်းၶူၼ်ႉဝူၼ်ႉၶွပ်ႇတြႃးမၼ်းၼႆႉ ယူႇသဝ်း ၶဝ်ႈၽြႃးသမႃႇပတ်ႉယူႇႁင်းၶေႃမၼ်း။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးယဝ်ႉ တၢင်ႇဝႃႈၼႆ ၽႅဝ်မႃးဢိင်းတႃႈၼမ်ႉ။ ၽွင်းမိူဝ်ႈၽြႃးပႆႇၽႅဝ်ၼႆႉ ရႁၢၼ်းၶဝ်ၸဝ်ႈၽႅဝ်မႃးပႂ်ႉဝႆႉထႃႈ။ ၸဝ်ႈၽတ်ႉတသီႇၼႆႉ မၼ်းၸဝ်ႈၼင်ႈတြႃး လပ်းတႃဝႆႉၼႆ ၸဝ်ႈယႂ်ႇၸဝ်ႈလူင်ၶဝ်မႃးၵေႃႈ မၼ်းၸဝ်ႈသမ်ႉယၢင်ႇဢွင်ႈႁႂ်ႈ။ ၵမ်းၼႆႉ ၸဝ်ႈတၢင်ႇပႃးသမ်ႉဝႃႈ လုၵ်ႈၸၢႆးသထေးၵေႃႉၼႆႉ ဢမ်ႇႁူႉလွင်ႈပိူၼ်ႈၼႆ ၶႃႈၵဵင်ႇၵေႃႈၼႆ ဢွၼ်ၵၼ်ဝႃႈတီႈမၼ်းဝႃႈ ၵွပ်ႈဝႃႈ တေၶီႇႁိူဝ်းၶၢမ်ႈၼမ်ႉဢေႃႈၼႆ ၽြႃးပဵၼ်ၸဝ်ႈၸင်ႇႁွင်ႉ ဢိူဝ်ႈ ၽတ်ႉတသီႇ မႃးၶီႇၸွမ်းၵဝ်လႃႈၼႆ။ ၵမ်းၼႆႉ ရႁၢၼ်းၶဝ်သမ်ႉဝႃႈ ဢိူဝ်ႈ ၽြႃးပဵၼ်ၸဝ်ႈ လိူၵ်ႈၼႃႈလဵၵ်ႉၼႃႈယႂ်ႇ မၢင်ၸိူဝ်းသမ်ႉဝႃႈ ပုထုဇဉ်ၼႆႉၼႃႇ ၸင်ႇႁွင်ႉႁဝ်းၸွမ်းသေႇသေႇၼႆ တိုၵ်ႉၶႃႈပဵၼ်ၸၢင်ႈမႃးၵႃႈ ႁွင်ႉၶိုၼ်ႈၸွမ်းႁိူဝ်းၵမ်းသိုဝ်ႈဝႃႈ။ ၽိူဝ်ႇၵႂႃႇၽႅဝ်ၼႂ်းၵၢင်ၼမ်ႉမႃး ၽြႃးပဵၼ်ၸဝ်ႈႁူႉၸႂ်ရႁၢၼ်းၶဝ် ဢိူဝ်ႈ ၽတ်ႉတသီႇဢိူၺ်း မိူဝ်ႈမႂ်းပဵၼ်ၶုၼ်ႁေႃၶမ်း မႁႃႇပၼႃႇတၼၼ်ႉၼႆ ႁေႃမႂ်းယႂ်ႇမၢၵ်ႈၵႃႈသုင်ၶႃႈၼႆ မႂ်းၼႄလူး မီးတီႈထႃႈၼႆ။ ဢေႃႈ မီးၼႂ်းၼမ်ႉၵၢင်းၵႃႇၼႆၶႃႈ ၸိုမ်ႈၼမ်ႉဝႆႉ။ ဢိူဝ်ႈ ဢထိတ်ႉထၢၼ်ႇၼႆႉ ဢဝ်ဢွၵ်ႇမႃးလႃႈၼႆ မၼ်းၶဝ်ႈသတုတ်ႉထၸၼ်ႇ ဢထိတ်ႉထၢၼ်ႇၼႆႉ ဢဝ်တိၼ်မၼ်းၵိပ်ႉဢွၵ်ႇမႃး ၸၼ်ၶိုၼ်ႈမႃးၼိူဝ်ၵၢင်ႁၢဝ်ၼႆႉ တၢင်းသုင်မၼ်းမီး 25 ယူႇသၼႃႇ။ လၢႆယူႇသၼႃႇၵေႃႈ ၸၼ်ႉမၼ်းမီး 100 ၸၼ်ႉ၊ ၼႃႈတၢင်းယၢဝ်းမီး 9 ယူႇသၼႃႇ၊ တၢင်းပွတ်ႈမီး 8 ယူႇသၼႃႇၼႆ ပဵၼ်ႁေႃၵႅဝ်ႈသႅင်ငိုၼ်းၶမ်းၼႆ။ ရႁၢၼ်းၶဝ်ၸိူဝ်းၼၼ်ႉ ဢွၼ်ၵၼ်ႁၼ်ၼႆ ဢေႃႈ လီဢၢမ်းတႄႉလူင်ဢေႃႈၼႆ။ မၼ်းၸဝ်ႈၼႆႉ တၼ်းထွမ်ႇတြႃး တၼ်းပဵၼ်ရႁၼ်းတႃႇၵႂႃႇယဝ်ႉၼႆ ၸင်ႇဢွၼ်ၵၼ်ၶိုၼ်းတွင်းပၼ်ႇဝႆႈသႃမၼ်း ယွၼ်းပုၼ်ႈယွၼ်းၶၢင်း ၼင်ႇၼႆ ၽိတ်းဝႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸိူဝ်းၼၼ်ႉၼႆ။ ၸင်ႇဝႃႈ ဢိူဝ်ႈ ၸဝ်ႈတႃႇၼၵျွင်း ဢၼ်ဝႃႈၼၼ်ႉ ႁူႉႁၼ်တြႃးၼႆၵေႃႈ ႁူႉႁၼ်လႆႈငၢႆႈငၢႆႈ ဢမ်ႇလႆႈယၢပ်ႇၸႂ်သင်ၼႆ ႁဝ်းလူဝ်ႇပွင်ႇၸႂ်ၼေႃႈ။ ၸွမ်းၼင်ႇဝႃႈ ၸိူဝ်းပိူၼ်ႈႁဵတ်းၵၢၼ်ႁဵတ်းၵျွင်း တိုၵ်ႉပႆႇယဝ်ႉၼၼ်ႉၼႆ ၸိူဝ်းႁဝ်းႁႃး လူဝ်ႇလႆႈပွင်ႇၸႂ်ႁေ လူဝ်ႇလႆႈၵႂႃႇလူႇတၢၼ်း။ ႁဝ်းဢမ်ႇလူႇလႆႈတၢင်းလင်ၼႆၵေႃႈ ပဵင်းၼင်ႇမဵတ်ႉငႃးတႃပူႁဝ်းပဵၼ်လႆႈၶႃႈၼႆၵေႃႈ ႁဝ်းလူႇၸွမ်းၼႆ။ တႄႇၸွမ်းၼင်ႇဢၼ်ႁဝ်းလႆႈလူႇၼၼ်ႉၼႆၵေႃႈ ႁဝ်းလူဝ်ႇလႆႈယွၼ်းသူးဝႃႈ လူဝ်ႇလႆႈယွၼ်းသူးဝႃႈ ၼိပ်ႉပႃႇၼသ်သ ပတ်ႉၸယော ႁေႃးတု။ သင်ဝႃႈၶႂ်ႈယိူင်ႈ မႁႃႇပၼၼ်ႇတၼႆႁေလႄႈ ယွၼ်းသူးၼႆၵေႃႈ ႁႂ်ႈလႆႈယူႇသဝ်းၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်းႁေ ၶၢတ်ႈၵမ်းလိုၼ်းသုတ်းမႃး ႁႂ်ႈလႆႈႁွတ်ႈၼိပ်ႉပၢၼ်ႇၼႆၵေႃႈ ၽွၼ်းလီၵျွင်းၼႆႉ တၵ်းတေသူင်ႇႁွတ်ႈႁႂ်ႈယူႇၼႆ ဢွၼ်ၵၼ်ပွင်ႇၸႂ်ၸိူင်ႉၼႆ။ မိူဝ်ႈၼႆႉ ၸွမ်းၼင်ႇဝႃႈ သြႃႇၸဝ်ႈလူင်ႁဝ်း ၵျွင်းၼွင်မႃႉ မူဝ်ၶမ်းၼႆႉၼႆ ၽိတ်ႈပၢင်းႁႂ်ႈၸဝ်ႈႁေႃးပၼ်ၽွၼ်းလီ လႆႈလူႇၵျွင်းၼႆလႄႈ ၸဝ်ႈမႃးတေႇသၼႃႇႁႂ်ႈၼႆ ႁႂ်ႈလႆႈဢွၼ်ၵၼ်ယိၼ်းထွမ်ႇ ၵူႈၽႂ်တၼ်းမႃးၼႆႉ ၶတ်းၸႂ်ႁႂ်ႈလႆႈပဵၼ်ၸဝ်ႈတႃႇၼၵျွင်း ပဵင်းၼင်ႇၵၢင်ၸႂ်မုင်ႈမွင်းယွၼ်းသူးၼၼ်ႉၼႆၵေႃႈ ႁႂ်ႈလႆႈၸဵဝ်းတဵမ်ထူၼ်ႈ တူၼ်ႈၸႂ်ၵူႈၽႂ်တၼ်းမၼ်း ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထၢတ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၸိုၼ်ႈတေႃႇ ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထၢတ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထၢတ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၸွမ်းၼင်ႇဝႃႈ မိူဝ်ႈၼႆႉ ၶွတ်ႇတႅဝ်းထိုင်မႃး ပီတႆး 2099 ပီၵေႃးၸႃႇ 1361 ၼီႈ လိူၼ် 10 မႂ်ႇၸိုင်ႈ ၶိုၼ်ႈလႆႈမႃး 14 ၶမ်ႈ ၸမ်တီႈၵွင်းမူးထၢတ်ႈ ဝဵင်းသႅၼ်ဝီ ႁဝ်းၸဝ်ႈၶဝ် တေႁဵတ်းသၢင်ႈႁၢင်ႈပွင် ပၢင်ပွႆး ထႃႇပၼႃႇ ပွၵ်ႈၵမ်းလိုၼ်းသုတ်း ဝႃႈၸိူင်ႉၼႆလႄႈ တႃႇတေမႃးပဵၼ်ပၢင်တြႃးၶမ်ႈၼႆႉ ၽွင်းမိူဝ်ႈသူၵေႃႈႁဝ်းႁႃး ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈမိူၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆလႄႈ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်း ထွမ်ႇလီလီ ဝႃႈၸွမ်းလင်ႁဝ်းၸဝ်ႈ ပွၵ်ႈၼိုင်ႈယဝ်ႉၵေႃႈ ႁဝ်းၶိုၼ်းႁူမ်ႈၵၼ် သူင်ႇမဵတ်ႉတႃႇ ႁပ်ႉမဵတ်ႉတႃႇ ၸွမ်းၵၼ်ၵႂႃႇသၢမ်ပွၵ်ႈၼႆ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်လွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်လွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်လွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်လွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၵိၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၵိၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၵိၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၵိၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ၸႂ်မူၼ်ႈသိူဝ်း တွၼ်းတိူဝ်း ၸိုၼ်ႈၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း ၸိုၼ်ႈၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း ၸိုၼ်ႈၵတ်း